ၵပ်းဢဝ် ဢၼ်ပဵၼ်လုင်းၸၢႆးလႃႉ ႁိုၼ်းၵႂႃႇယၢင်ႈ ႁဝ်းၶႃႈ ၶႅၼ်းတေႃႈ ၶိုၼ်ႈႁွတ်ႈမွၵ်ႇလႃႇ တၢၼ်ႇၶႆႈၼႄပိုၼ်း ႁူႉပၢႆးႁၢမ်ႈသေႁဝ်းသေၵမ်းၶႃႈ။ ဢေႃႈၶႃႈ ၽိတ်ႈမွၵ်ႇလုင်းၸၢႆးလႃႉသေၵမ်းၶႃႈ။ မႂ်ႇသုင်ၵၼ် ၵူႈၵေႃႉၵူႈၵူၼ်းၶႃႈ။ ၼပ်ႉယမ်ထိုင် ၸဝ်ႈသြႃႇၶဝ်လႄႈ ယူႇလူၺ်ႈပႃးတင်း ၽူႈယႂ်ႇၵူၼ်းလူင် မိူၼ်ၸိူင်ႉ ႁူဝ်ပဝ်ႈၵေႃလိၵ်ႈလၢႆးလႄႈ ၾိင်ႈငႄႈတႆး လုင်းလူင်မႃး ယူႇလူၺ်ႈပႃးတင်း ၽူႈယႂ်ႇၵူၼ်းလူင် ၵူႈတီႈၵူႈတၢင်း ၼႂ်းပႃႇတီႇပၢႆးမိူင်းလႄႈသင် ၼႂ်းပွၵ်ႉၼႂ်းၽၢႆႇလႄႈသင် ၼႂ်းႁွင်ႈၵၢၼ်ၵူႈတီႈတီႈ ပေႃႈထဝ်ႈမႄႈၵႄႇ ယူႇလူၺ်ႈပႃးတင်း ၸိူဝ်းဢႃႇယုသႅၼ်းလဵၵ်ႉသေၵဝ်ႇၶႃႈ တင်းမူတ်းတင်းသဵင်ႈ ၸိူဝ်းဢၼ်တဝ်ႈႁွတ်ႈထိုင်မႃးလႄႈသင် ၸိူဝ်းဢၼ်ၸွႆႈၶပ်းၶိုင်ႁေယဝ်ႉ ဢမ်ႇတဝ်ႈႁွတ်ႈထိုင်မႃးၼၼ်ႉလႄႈသင် တင်းမူတ်းတင်းသဵင်ႈ ႁႂ်ႈလႆႈယူႇလီၵတ်းယဵၼ် ၶိုၼ်ႈယႂ်ႇမႂ်ႇသုင် တိုဝ်းတွၼ်းၵႂႃႇၼႃႈသေၵမ်းၶႃႈ။ မိူဝ်ႈၵႆႈ ၽူႈၶပ်းပၢင်ၶဝ်ၵေႃႈ ပိုၼ်ၽၢဝ်ႇၵႂႃႇယဝ်ႉ။ ၵဝ်ၶႃႈ ၵိူတ်ႇမိူင်းတႆးသေတႃႉ တေႃႈတႄႉႁူႉဝႃႈ ၸဝ်ႈၵဝ်ႇၵိူတ်ႇမိူင်းတႆးၵူၺ်း၊ ၵႂႃႇယႂ်ႇတီႈတၢင်းမိူင်းၶၢင် ဢၼ်ပိူၼ်ႈမၵ်းမၼ်ႈဝႃႈ ပဵၼ်ၸႄႈမိူင်းၶၢင် ၵၶျိၼ်ႇပီႇၼႄႇ။ တၢင်းဝဵင်းႁဝ်းၶႃႈယူႇၼၼ်ႉ သူၸဝ်ႈၵေႃႈ တေယၢမ်ႈငိၼ်းၶႃႈ၊ မိူင်းၵွင် မိူင်းယၢင်း ၵွင်းလၢင်း ဝဵင်းသိူဝ် ၸႃႉၵႂႃႇၸိူဝ်းၼၼ်ႉ ၵိုၵ်းပိုၼ်းတႆးၶႃႈၼေႃႈ။ ၵူၺ်းၵႃႈ ၸူဝ်ႈႁဝ်းၶႃႈယႂ်ႇမႃးၵႃႈသုင်မႃး ၸူဝ်ႈဢၼ်တွင်းလႆႈမႃး တေႃႇႁၼ်ထိုင်ဝၼ်းမိူဝ်ႈၼႆႉ တီႈတၢင်းဝဵင်းႁဝ်းၶႃႈယူႇၼၼ်ႉ ပီႈၼွင်ႉတႆးၸိူင်ႉၼင်ႇႁဝ်းၶႃႈၼႆႉ မီးယူႇသေတႃႉၵေႃႈ မီးမႃးလၢႆၵူၺ်း။ ႁဵတ်းသင်လႄႈဝႃႈၼၼ်ၶႃႈလႃႇ၊ လိၵ်ႈလၢႆး ၵႂၢမ်းလၢတ်ႈ ၾိင်ႈထုင်း ယဵၼ်ႇငႄႈ ထုင်းတၢမ်း ၶႂ်ႈႁၢႆမူတ်းဢႃႈ။ ပီႈၼွင်ႉၸႃႉဢၼ်လၢတ်ႈၵႂၢမ်းလႆႈၸိူင်ႉၼင်ႇၵဝ်ၶႃႈၼႆႉတႄႉ တိုၵ်ႉၵိုတ်းယူႇၽွင်ႈ။ ၸိူဝ်းဢၼ်လၢတ်ႈပႃးၵႂၢမ်းမၢၼ်ႈ ၸိုဝ်ႈဝႃႈ ဢႃးၺႄႇ ဢႃးမဝ်ႇၼၼ်ႉ ၶႂ်ႈဝႃႈတႄႉ ပီႈၼွင်ႉတႆးလႅင်ၸိူဝ်းၼၼ်ႉ ပီႈၼွင်ႉတႆးၶျွင်းၸိူဝ်းၼၼ်ႉ ပီႈၼွင်ႉၸိူဝ်းဢၼ်ယူႇၼႂ်းၼွင်မႄႈမၢႆ ႁွင်ႉဝႃႈ ၼွင်ၵႃၶမ်းၼၼ်ႉတႄႉ တေႃႈတႄႉမေႃၵူၺ်းယဝ်ႉ၊ တေႃႈတႄႉႁူႉၸၵ်းၵူၺ်းယဝ်ႉ။ ယုမ်ႇယမ်ဝႃႈ တင်းသူၸဝ်ႈၼႆႉတႄႉ တေပႆႇႁၢႆ၊ ၵူၺ်းၵႃႈ ၶႄႉၶႄႉၸမ်တေႁၢႆၵေႃႈ ဢမ်ႇၸၢင်ႈဝႃႈလႆႈၶႃႈၼႃႈ။ ၼၼ်ႉတႄႉ ထၢင်ႇလဵၵ်ႉသွင်ၽႅပ်ႉၵၼ်ႁေလႄႈ လၢတ်ႈဢမ်ႇၸႂ်ႈ။ ဢိင်ၼိူဝ်ငဝ်းလၢႆး ၵၢၼ်ဝၢၼ်ႈၵၢၼ်မိူင်းပဵၼ်မႃး။ ႁဝ်းၶႃႈတႄႉ ၵွပ်ႈပိူဝ်ႈဝႃႈ ပဵၼ်ၵူၼ်းသူင်လိၵ်ႈသူင်လၢႆး ၵူၼ်းႁၵ်ႉလိၵ်ႈလၢႆးတႆးလႄႈ ၸဵမ်မိူဝ်ႈတႄႇၶဝ်ႈၼႂ်းတူင်ႇဝူင်းၵၢၼ်တႆးမႃးၵေႃႈ လႆႈၽိုၵ်းမႃး တင်းဝွၵ်းဢွၼ်ႇဢိတ်းဢွတ်း တင်းၵႂၢမ်းၵပ်းထုၵ်ႇဢွၼ်ႇဢိတ်းဢွတ်း တင်းပွင်လိၵ်ႈဢၼ်တေႃႈတႄႉပၼ်ႁႅင်းၸႂ်လႆႈ ပိူဝ်ႈတႃႇပီႈၼွင်ႉႁဝ်းၶဝ် လႆႈၶုၺ်ႉႁၼ်ၸိမ်းလႅမ်ႉတူၺ်းၼၼ်ႉ ဢိတ်းဢွတ်း ဢိတ်းဢွတ်းၶႃႈၼေႃႈ။ ၼင်ႇၼၼ် မိူဝ်ႈၵႆႈၵဝ်ၶႃႈဝႃႈ ႁဝ်းၶႃႈယူႇတၢင်းမိူင်းၶၢင်ၼႆႉၼေႃႈ ၸႄႈမိူင်းၶၢင် ၵူၺ်းၵႃႈ ၼႂ်းဝဵင်းမိူင်းယၢင်းၼႆႉ ႁႃပီႈၼွင်ႉၶၢင်ၼႆႉ ဢမ်ႇတဵမ်ပၢၵ်ႇႁိူၼ်းဢဝ်ၶႃႈၼႃႈ။ ၸိုဝ်ႈမၼ်းတႄႉဝႃႈ ၸႄႈမိူင်းၶၢင် ပဵၼ်ဝဵင်းမိူင်းယၢင်း ပဵၼ်ၵူၼ်းတႆးယူႇၵမ်ႈၼမ် ၵူၺ်းၵႃႈ ၵူၼ်းတႆးတီႈၼၼ်ႈ ယွၼ်ႉဢမ်ႇသူင်လိၵ်ႈလၢႆး ယွၼ်ႉဢမ်ႇသူင်ၵႂၢမ်းလၢတ်ႈ ယွၼ်ႉဢမ်ႇသူင်ၾိင်ႈထုင်းတၢမ်တူဝ်ၶွင်ၶိူဝ်းၸဝ်ႈၵဝ်ႇလႄႈ ၸမ်မူၺ်ႉၸမ်ႁၢႆယဝ်ႉ။ ယူႇယူႇၶဝ်လၢတ်ႈၸိူင်ႉႁိုဝ်ၶႃႈလႃႇၼႆ ပီႈၼွင်ႉတၢင်းႁဝ်းၶႃႈၼၼ်ႉၶႃႈၼႃႈ ႁႂ်ႈပေႃးပဵၼ်လွင်ႈ ဢၼ်မၢၼ်ႈဝႃႈ ပႁုသုတ ႁႂ်ႈပဵၼ်လွင်ႈလႆႈႁူႉၸၵ်းမၵ်းၸီႈၵေႃႈဝႃႈ ႁႂ်ႈတႃၼွၼ်းပေႃးၸိုၼ်ႈဢိတ်းၵေႃႈၸႂ်ႈ။ ၶႃႈတေယွၼ်းတေႃႇတႆႇၶႆႈၼႄလွင်ႈၶဝ်ဢိတ်းၼိုင်ႈ။ ပေႃးဝႃႈပီႈၼွင်ႉတႆးလႅင်ၼင်ႇၵၼ်ထူပ်းၵၼ်ယဝ်ႉၼႆ ၶဝ်တၵ်ႉၼၢႆၵၼ်ၸိူင်ႉႁိုဝ်ၼႆ ၵႂႃႇလႂ်မႃးၼႆ ၶဝ်တေဝႃႈႁိုဝ်ၶႃႈလႃႇ၊ မႂ်းၵႂႃႇလႂ်မႃး ဝႃႈမႂ်းၵူၺ်းၶႃႈၼႃႈ။ ၵႂႃႇၵႃႈလႂ် ၵႂႃႇၵႃႈလႂ် ဝႃႈဝႆးဝႆးၵႂႃႇ ၵႂႃႇၵႃႈလႂ် ဢူႈၵႃႈထႂ် ယူႇတီႈလႂ်ၶႃႈဝႃႈ ဢူႈၵႃႈထႂ်ၼႆ။ ၵူၺ်းပေႃးဝႃႈ ဢူႈၵႃႈထႂ် ယူႇတီႈလႂ်ၼၼ်ႉ ႁဝ်းၶႃႈသမ်ႉ ပေႃးဝႃႈ တူင်ႉတၵ်ႉၵၼ် ယူႇလီယူႇၶႃႈႁိုဝ် ယူႇလီယူႇၶႃႈၼေႃ ယူႇလီယူႇၶႃႈၼႄႇၼႆ ဢမ်ႇၸႂ်ႈၶႃႈ။ ပေႃးႁၼ်ၵၼ်တူင်ႉတၵ်ႉၵၼ် ယႃႇပေလႃႈလီႈၵႂႃႇထၢမ်ၺႃးပီႈၼွင်ႉတႆးလႅင်ၶႃႈၼႃႈ ယူႇလီယူႇၶႃႈၼႄႇ။ ၾိင်ႈထုင်းၶဝ်မီးၶႃႈ ယူႇလီယူႇၶႃႈၼႄႇၼႆ။ မိူဝ်ႈၼၼ်ႉ မီးၵူၼ်းႁၢပ်ႇၵေႃႉၶႃႈဝႃႈ တေၶိုၼ်ႈတၢင်းၽႃၵၢၼ်ႉမိူင်းၵွင်း ၽႃၵၢၼ်ႉ တႃႈမၢၵ်ႇၶၢမ်ၼႆႉ မၼ်းပႃးတင်းႁၢပ်ႇဢွၼ်ႇႁေ ၵႂႃႇမိူဝ်းယွၼ်းသေႃႉတီႈႁိူၼ်းပီႈၼွင်ႉတႆးလႅင် မီးၼၢႆးထဝ်ႈၵေႃႉၼိုင်ႈ တိုၵ်ႉၼင်ႈၽတ်းၶဝ်ႈမၼ်းယူႇ သႂ်ႇၼႂ်းလူင်ႁႂ်ႈၽတ်းၶႃႈၼေႃႈ။ မႄႈၸဝ်ႈ မႄႈၸဝ်ႈ ယွၼ်းလိုဝ်ႈႁိူၼ်းၵမ်းၼႆၶႃႈ ယွၼ်းသွၼ်ႈတီႈႁိူၼ်းသူၸဝ်ႈ။ ဢိူဝ်ႈ လႆႈယူႇၼႃႇ ဢၢႆႈလၢၼ်ၼႆ။ မၼ်းၵေႃႈထၢမ်ၺႃးဝႃႈ ယူႇလီယူႇၶႃႈၼႄႇ ၼႆဝႃႈ။ ၼၢႆးထဝ်ႈဝၢင်းပႅတ်ႈ လူင်မၼ်းၼႆယဝ်ႉ ပၢႆႈၶိုၼ်ႈႁိူၼ်းၵႂႃႇ။ ၽႅဝ်ၵႂႃႇၼိူဝ်ၸၢၼ်း ၸင်ႇၶိုၼ်းဝၢႆႇၼႃႈလၢတ်ႈဝႃႈ ဢူႇလီဢိူဝ်ႈမႃႉ ဢူႇလီဢိူဝ်ႈ ယင်းပေႃႇထဝ်ႈၼႃႇ ၼႆဝႃႈ။ ဝႃႈသင်ၶႃႈလႃႇ ယူႇလီဢိူဝ်ႈ ယူႇလီဢိူဝ်ႈ မီးပေႃႈထဝ်ႈၵေႃႈၼႃႇ ပေႃႈထဝ်ႈၼႃႇ ဝႃႈၶိင်းထဝ်ႈမၼ်းၶႃႈၼႃႇ ပဵၼ်ၸဝ်ႈႁိူၼ်းမၼ်း ပွင်ႇဝႃႈၼႆႉ ၵၼ်ႇတေႃးၶႃႈလႃႇ ႁဵတ်းႁိုဝ်ဝႃႈ ယူႇလီဢႃႈ ယူႇလီဢိူဝ်ႈမေႃႈ မီးၸဝ်ႈၽူဝ်ၼၼ်ႉၼႃႇ ၼႆဝႃႈ။ ယူႇလီဢၼ်ၼၼ်ႉ ဢမ်ႇၸႂ်ႈဝႃႈ ယူႇလီၶျၢမ်းသႃႇၵတ်းယဵၼ် ၸိူင်ႉတႆးလူင်ၼႆၶႃႈ။ မၼ်းယူႇလီႁၢၼ်ႉၸႂ်ပဵင်းပေႃးတီႈတူၼ်တူဝ်မၼ်းၼၼ်ႉၶႃႈၼႄႇ။ တႄႇဝႃႈ ယႃႇလႃႈလီၵႂႃႇတၵ်ႉၺႃးၼႆၶႃႈ။ ၵမ်းၼႆႉ မိူဝ်ႈၵႆႈၵဝ်ၶႃႈဝႃႈ ႁဝ်းၶႃႈယူႇတၢင်းမိူင်းၶၢင်ၼႆႉ ၶၢင်ပေႃးဢမ်ႇမီးဢိတ်းယဝ်ႉၼႆ ႁဝ်းၶႃႈဝႃႈၼၼ်သေတႃႉၵေႃႈ တေႃႈတႄႉၵဵပ်းလႆႈၽိတ်ႈမၼ်းယူႇဢိတ်းၶႃႈ။ ပေႃးပီႈၼွင်ႉလၢတ်ႈၵႂၢမ်းၶၢင် ပီႈၼွင်ႉၶၢင်လၢတ်ႈၵႂၢမ်းမၢၼ်ႈ သူၸဝ်ႈၵေႃႈတေယၢမ်ႈငိၼ်းယူႇၶႃႈသေ ဢၼ်ဝႃႈပီႈၼွင်ႉတႆးႁဝ်းလၢတ်ႈၵႂၢမ်းမၢၼ်ႈပီႈဝႃႈ ပီႈၼွင်ႉတႆး ပေႃးပဵၼ်တၢင်းပီႈၼွင်ႉတႃႈၶီႈလဵၵ်းႁဝ်း သဵင်ၶႂ်ႈငၢႆးထႆးဝႃႈ၊ ပေႃးပီႈၼွင်ႉတၢင်းထုင်ႉမၢဝ်းၼၼ်ႉ လၢတ်ႈၵႂၢမ်းမၢၼ်ႈၼၼ်ႉ သဵင်ၶႂ်ႈငၢႆးၶႄႇဝႃႈ၊ ပေႃးဝႃႈပီႈၼွင်ႉတၢင်းမိူင်းၶၢင် ၸိူင်ႉႁဝ်းၶႃႈလၢတ်ႈၼၼ်ႉ သဵင်ၶႂ်ႈငၢႆးတင်းၶၢင်ၶႃႈၼႃႇ။ ပီႈၼွင်ႉၶၢင်လၢတ်ႈၼၼ်ႉ မိူၼ်ႁိုဝ်ၶႃႈလႃႇ။ သူၸဝ်ႈၵေႃႈ တေယၢမ်ႈငိၼ်းယူႇၶႃႈယဝ်ႉ။ ၵဝ်ၶႃႈ ပေႃးထိုင်တီႈပၢင်တၢၼ်ႈၶႆႈမႃး ၵူဝ်ပိူၼ်ႈၶႂ်ႈၼွၼ်း ၵႆႉၵႆႉလၢတ်ႈၼႄယူႇ။ ဢမ်ႇၸႂ်ႈဝႃႈ သမ်ႇမုၵ်ႉပုၵ်ႉၶၢတ်ႈ ၶႂ်ႈတိူဝ်ႉၶိုၵ်ႉသရေႇၼႃႈတႃၶဝ်ၶႃႈၼႃႇ။ ၶဝ်ၶႃႈ ၸိူဝ်းဢၼ်ယၢမ်ႈထူပ်းမႃးၼၼ်ႉ လၢတ်ႈၼႄႁဝ်းၶႃႈတႄႉ ပေႃးတၢင်းဝႃႈ ၵႂႃႇၽႅဝ်တီႈၼႂ်းပႃႇၶၢင် ပီႈၼွင်ႉၶၢင်ၼႆႉ ၶၢင်ၼႆႉ တၢင်းႁၵ်ႉၵၼ်ၼႆႉၶႃႈၼႃႇ မီးလင်ႁိူၼ်းမွၵ်ႈ 10 ႁိူၼ်းဝႆႉ ၵႂႃႇယွၼ်းလိုဝ်ႈၼႂ်းဝၢၼ်ႈၶဝ်ၶႃႈလႃႈ ဢမ်ႇပဵၼ်သင် ပၼ်လိုဝ်ႈယူႇ။ ၶႄႇလီၵၢင်တၢင်း ၶၢင်လီတီႈႁိူၼ်းၶဝ်ဝႃႈ ပၼ်လိုဝ်ႈၼွၼ်းၼႃႇ။ ၵူၺ်းၵွၼ်ႇပႆႇၼွၼ်းၼၼ်ႉ ၶဝ်ဝႃႈႁိုဝ် ႁဝ်းတေယွၼ်းၵပ်းသိုပ်ႇပၼ်သူဢိူဝ်ႈ။ ၵွပ်ႈပိူဝ်ႈသူမႃးသွၼ်ႈႁူမ်ႈသွၼ်ႈၽူၺ်းႁဝ်း မႃးလိုဝ်ႈၼွၼ်းတီႈဝၢၼ်ႈႁဝ်းလႄႈ ၼႂ်းဝၢၼ်ႈၼႆႉ ပဵၼ်ၽႂ်ယူႇသဝ်းမႃးလၢႆ ႁႂ်ႈသူပေႃးလႆႈႁူႉၸၵ်းမၵ်းၸိုဝ်ႈ ႁွင်ႉမႃး ၵေႃႈ တႃႇၵတေႃႇ ၸၼေႃးတူဝ်ႇ ဥက္ကဋ္ဌ ဖြစ်တယ် ႁွင်ႉမႃးထႅင်ႈၵေႃႈ တႃႇၵ အတွင်းရေးမှူး တႃႇၵ တရားဟောဆရာ ဒီတစ်ယောက်ကတော့ လူငယ်ခေါင်းဆောင် နောက်တစ်ယောက်ကတော့ ဒီရွာမှာ အားလုံးကို တရားရေးနဲ့ ပတ်သက်လို့ ဆုံးဖြတ်ပေးတဲ့ သမာဓိ လူကြီးမင်း ဒါကတော့ မီးသတ်ခေါင်းဆောင် ဒါက ပြည်သူ့စစ်ခေါင်းဆောင် ဒါက ၼႆႉ ၽိူဝ်ႇဝၢႆႇတူၺ်း ၵူၼ်းၶဝ်မီးဢႃႈ သဵင်ႈဢႃႈ။ ၵူၺ်းၵႃႈ ယႃႇထူးတႃၶုၼ် ပႆႇသဵင်ႈၶႃႈၼႃႇ။ ပီႈၼွင်ႉၶၢင်ၶဝ် မေႃဢဝ်ၽၼ်ၵၼ်ၸိူင်ႉၼၼ်ၶႃႈ။ ၸိူဝ်းယၢမ်ႈၵႂႃႇၽႃၵၢၼ်ႉ တေမီးယူႇၶႃႈယဝ်ႉ။ မိူဝ်ႈပူၼ်ႉမႃး 20 ပီပၢႆၼၼ်ႉ ၽႅဝ်ႁိမ်းလွႆႁူၺ်ႈၶႃး ဢၼ်ဝႃႈၼၼ်ႉ ပေႃးဝႃႈၶၢမ်ႈၵႂႃႇတၢင်းၼွင်မႄႈမၢႆႈၼႆႉ ပေႃးဝႃႈတေတွၵ်ႇၶိုၼ်ႈၵႂႃႇ မီးလွႆႁူၺ်ႈၶႃး တီႈၼၼ်ႈမီးတပ်ႉၶၢင် ၶဝ်ၺွပ်းဝႆႉၵူၼ်း။ မိူဝ်ႈၼၼ်ႉ ပေႃးဝႃႈတေၵႂႃႇၶုတ်းသႅင်ၵႃႉသႅင် ၼႂ်းမေႃႇၽႃၵၢၼ်ႉၼၼ်ႉ မေႃႇတႃႈမၢၵ်ႇၶၢမ်ၼၼ်ႉ လႆႈသွင်ႇၶွၼ်ႇဢၼ်မဵဝ်း ဢမ်ႇလႆႈဢေႃႈၶႃႈ။ မြေနင်းခ ပေႃးဝႃႈၶဝ်ဝႃႈ ပေႃးယဵပ်ႇၶဝ်ႈၼႂ်းလိၼ်ၶဝ်ၵေႃႈ မြေနင်းခ ၼႆၵမ်းလဵဝ် တႅမ်ႈဢဝ်ၶႃႈၼႃႇ။ အိမ်ထောင်စုတရား ပိင်းၸႃးတလႃႇ ၸွင်ႇသူယႃႈၼႆဝႃႈ မရှုဘူး ပိင်းမၸႃးလႅပ်ႈမႃး ပိင်းၸႃးတလႃႇ ၼႄႉၼႄႉသူလႄႈ ဢေး ပိင်းၸႃးလႅပ်ႈမႃး ၵိၼ်ယႃႈၵေႃႈလႆႈသွင်ႇၶွၼ်ႇ ဢမ်ႇၵိၼ်ယႃႈၵေႃႈလႆႈသွင်ႇၶွၼ်ႇ။ ၵမ်းၼႆႉ တၢင်ႇမႃး ၸွၵ်ႉတူးလႅပ်ႈမၢတ်ႈ လဝ်းပၢၼ်းလႅပ်ႈမၢတ်ႈ ၵူဝ်ႇၸလႄႇလႅပ်ႈမၢတ်ႈၼႆ ၼၼ်ႉၵေႃႈ ဢၢၼ်ႇသဵင်ႈလႆႈ။ ၸိူဝ်းယၢမ်ႈၺႃး ၶႆႈၼႄၶႃႈၵႂႃႇ ႁဝ်းၶႃႈတႄႉ တိုၵ်ႉလဵၵ်ႉ ပႆႇယၢမ်ႈငိၼ်း ပႆႇယၢမ်ႈၺႃး။ ၵူၺ်းၵႃႈ ဢၼ်ႁဝ်းယၢမ်ႈငိၼ်း ၵႂၢမ်းတေႃႇၵႂၢမ်းတႄႉ ၶႂ်ႈၼွၼ်းၸိူင်ႉႁိုဝ်ၼွၼ်း ၶႂ်ႈသဝ်းၸိူင်ႉႁိုဝ်သဝ်း ၶဝ်လဵင်ႉလီလီယူႇ။ ၵၢင်ၼႂ်တႄႉ တေလႆႈၸွမ်းမဵဝ်းၼိုင်ႈၵူၺ်း။ ဢီႈသင် ၵွပ်ႈပိူဝ်ႈပဵၼ်တပ်ႉသိုၵ်းၶႃႈၼႃႇၼေႃႈ။ ၵၢင်ၼႂ်ၶဝ် တၵ်းယမ်ၸွမ်ပိဝ်ၶဝ်၊ သဵင်တၵ်းယမ်ၸွမ်ပိဝ်ၶဝ်ၸဝ်ႈၼၼ်ႉ မၼ်းႁမ်ႉလၢၵ်ႇလၢႆးဝႆႉလႄႈ ယွၼ်းတေႃႇတႆႇၶႆႈၼႄ။ ၶဝ်တႄႉတေဝႃႈႁိုဝ်ဢမ်ႇႁူႉ၊ ၸိူဝ်းၵူၼ်းမႃးသိုပ်ႇလၢတ်ႈၼႄႁဝ်းၶႃႈၼၼ်ႉ ႁဵတ်းပႅၵ်ႇႁဵတ်းၶဵဝ် လၢတ်ႈႁႃႉတႄႉ ဢမ်ႇႁူႉၶႃႈၼႃႇ။ ၼၼ်ႉတႄႉ ၵဝ်ၶႃႈဢမ်ႇယၢမ်ႈၺႃးမႃး ပေႃးပႃးပီႈၼွင်ႉၶၢင်ၵေႃႈ ၶႃႈယွၼ်းတွင်းပၢၼ်ႇယူႇ။ ၶဝ်ဝႃႈႁိုဝ်ၼႆ ႁူး တွင်ႇတႅင်ႇထိၵ်ႉပေႃႇၵႃႈ ဢဝုတ်ႉၸႃႉ ၼီႈၼီႈၵူဝ်ႇ ၵွင်ႉၺိၵ်ႉ ၼႆဝႃႈ။ ယွင်ႈၸႂ်ႈဢမ်ႇၸႂ်ႈ ဢမ်ႇႁူႉၶႃႈၼႃႇ။ သူၸဝ်ႈၸိူဝ်းႁူႉၵႂၢမ်းမၢၼ်ႈ တေမီးယူႇၶႃႈၵႂႃႇ ပိူၼ်ႈဝႃႈႁိုဝ် ဢလၢၼ်ႇတေႃႇဢႃႇ ဢလေးပြု ၼႆ ဢမ်ႇၸႂ်ႈၶႃႈ။ ၼႆႉတႄႉဝႃႈ ႁူး တွင်ႇထိၵ်ႉ ႁူး တႅင်ႇထိၵ်ႉပေႃႇၵႃႈ ဢဝုတ်ႉၸႃႉ ၼီႈၼီႈၵူဝ်ႇ ၵွင်ႉၺိၵ်ႉ ၼႆဝႃႈ။ ဝႃႈၼၼ်ၵူၺ်း ၼႆဝႃႈ။ ၵမ်းၼႆႉ ၶဝ်ၵေႃႈမီးၽူႈႁတ်းႁၢၼ်ၼင်ႇၶဝ် ၽူႈႁတ်းငၢၼ်ၶဝ်ၼင်ႇၵဝ်ႇ တႃႇတေတၵ်ႉယမ်ၽူႈႁတ်းငၢၼ်ၶဝ် ၶဝ်ဝႃႈၸိူင်ႉႁိုဝ်ၼႆ ၸႃႉသုင်းလေႇပျီႇတေႃႇ ဢႃႇၸႃႇၼီႇၶွင်သဝ်ႇၵျီးမျႃး ဢလေးပြု ၶဝ်ဝႃႈ ဝႃႈႁိုဝ်ၶႃႈလႃႇ။ တူဝ်မျႃးတေ ၸၼတ်ႉၼႆႉ ပဵတ်းတတ်းလူး တႄႇတူဝ်တႄႉ ၵွင်ႈၼီႈၵေႃႈ ၵွင်ႉၺိၵ်ႉ ၼႆဝႃႈ။ ပိူၼ်ႈဝႃႈၶႃႈၼႃႇ ၶႃႈၵေႃႈဢမ်ႇႁူႉၵေႃႈ ၸႂ်ႈဢမ်ႇၸႂ်ႈ။ ဢပုမ်ႇၶၢင်ၼႆႉ ပေႃးသူၸဝ်ႈၶႂ်ႈထွမ်ႇၼႆ ၵူဝ်မိူင်းလႅင်းၶႃႈ ၶႃႈဢမ်ႇလၢတ်ႈယဝ်ႉၶႃႈၼေႃႈ။ တႃတႄႉ မွၵ်ႈၸိုၼ်ႈယဝ်ႉၶႃႈၵေႃႈ မွၵ်ႈၼႆႉ ပိူဝ်ႈတႃႇတႃၸိုၼ်ႈၵူၺ်း ၶႃႈတေလၢတ်ႈသင်ႁေႃးသင် ၶႃႈဝူၼ်ႉၼမ်ႉပႆႇလႆႈၵွၼ်ႇ။ မိူဝ်ႈၵႆႈ ၶဝ်ၶႃႈဝႃႈ ၵဝ်ၶႃႈပဵၼ်ၵူၼ်းတႅမ်ႈဝွၵ်းဢႃႈ ၵၢမ်ႇလီလႄႈ ၽႅဝ်မႃးတီႈဝဵင်းတႃႈၶီႈလဵၵ်း ၽူႈၶပ်ႉပၢင်ၶဝ်လၢတ်ႈဝႃႈ ႁိုၼ်းၵႃယၢင်းၼႆႉ လၢတ်ႈလႆႈပီပီ ပူၼ်ႉမႃးလၢႆပၢင်ၸိူဝ်းၼႆႉ ၶႃႈဢမ်ႇၸႂ်ႈႁိုၼ်းၼႆပွၵ်ႈၶႃႈ။ ၵမ်းပဵၼ်ႁိူဝ်းၼႆ ၵမ်းပဵၼ်ႁိူဝ်းၼႆၶႃႈၼႃႇ။ ၶွင်ၸိုဝ်ႈၵေႃႈ ဢမ်ႇပေႃးမိူၼ်ပိူၼ်ႈၼၼ်ႉၶႃႈၼႃႇ။ မိူဝ်ႈၼၼ်ႉ ႁဝ်းၶႃႈတေတႅမ်ႈလိၵ်ႈ ၼင်ႇႁိုဝ်လုၵ်ႈဢွၼ်ႇ ၸိူဝ်းတေၶဝ်ႈၼႂ်းပၢင်မႁႃႇတူဝ် တေမႃးၽိုၵ်းလိုမ်းၽိုၵ်းသွၼ်ၸွမ်း ၼႂ်းၶၢဝ်းမႆႈၼၼ်ႉ ၼင်ႇႁိုဝ်လုၵ်ႈဢွၼ်ႇၶဝ် တေဢမ်ႇၶၢၼ်ႉ ႁဝ်းၶႃႈ ၼင်ႇႁိုဝ်တေပဵၼ်တၢင်းၵမ်ႉၵႅမ် ပိူဝ်ႈတႃႇလုင်းၸၢႆးၾႃႉၶဝ် ၸိူဝ်းဢၼ်သွၼ်ယူႇတင်းပီတင်းလိူၼ်ၼၼ်ႉၼႆႉ ႁဝ်းၶႃႈယၢမ်ႈၶတ်းၸႂ် ၽိုၵ်းတႅမ်ႈဝွၵ်းဢွၼ်ႇမႃး ပိူဝ်ႈတႃႇလုၵ်ႈဢွၼ်ႇၶဝ်။ သင်ၸိူဝ်ႉဝႃႈ ၶဝ်လႆႈငိၼ်းၵႂၢမ်းဝွၵ်းၸိူင်ႉၼင်ႇၼၼ်မႃး ဢေႃႈ တႆးၵေႃႈမီးယူႇလူး။ ၼႂ်းၼိူဝ်ႉၵႂၢမ်းဝွၵ်းၼၼ်ႉသမ်ႉ သင်ၸိူဝ်ႉၶဝ်လႅမ်ႉၵႂႃႇလႅမ်ႉမႃး ၸၢင်ႈၶုၺ်ႉႁၼ်ၶၢမ်ႇၸႃးလႆႈႁေၵေႃႈ ယူဝ်ႉတေမီးၽွၼ်းလီတီႈတူဝ်ၶဝ်ႁိုဝ် ဝူၼ်ႉၸိူင်ႉၼၼ်ၼၼ်ႉႁေ ၶတ်းၸႂ်တႅမ်ႈ။ မိူၼ်ၸိူင်ႉဝႃႈ ၸဵမ်မိူဝ်ႈတႄႇတႅမ်ႈ တႅမ်ႈဝႃႈႁိုဝ်ၼႆ ဝူၼ်ႉတႃႇတႆးၼၼ်ႉၶႃႈၼႃႇ ၵႂႃႇႁၼ်ဢီႈသင်ဢွၼ်တၢင်း ပေႃးဝႃႈတႆးၼႆ ဢမ်ႇၼပ်ႉယမ်ၶၢဝ်းယၢမ်း ဢမ်ႇမေႃၸႂ်ႉတိုဝ်းၶၢဝ်းယၢမ်း ႁႂ်ႈမၼ်းထိုင်တီႈ။ ၸင်ႇဝႃႈ ၸဵမ်မိူဝ်ႈတႄႇတႅမ်ႈ ၼိုင်ႈ သွင် သၢမ် ၼၼ်ႉၼႃႇ ၵႂၢမ်းမၢၵ်ႇတူဝ်ၼပ်ႉတႆး မိူဝ်ႈၼၼ်ႉမီးယူႇ ၼိုင်ႈလႄႈသွင် ဝႃႈႁိုဝ်ၶႃႈလႃႇ။ ႁူႉ လၢတ်ႈဝႆႉဢိတ်းၼႃႇ ၶႂ်ႈၼွၼ်းတေဝႃႈၼၼ်ၶႃႈယဝ်ႉ။ ႁဝ်းၶႃႈတႅမ်ႈမႃးၼႆႉ ၼိုင်ႈလႄႈသွင် ပွင်ယၢမ်းတႆးတႅတ်ႈ၊ ၼိုင်ႈလႄႈသွင် ၶတ်းပွင်ယၢမ်းတႆးတႅတ်ႈ၊ သၢမ်လႄႈသီႇ တီႇတႃတၼ်ႁဵၼ်းလၢႆး၊ သၢမ်လႄႈသီႇ တီႇတႃတၼ်ႁဵၼ်းလၢႆး၊ ႁႃႈလႄႈႁူၵ်း ပုၵ်းတႆးၼွၼ်းတိုၼ်ႇလႃႈ၊ ႁႃႈလႄႈႁူၵ်း ပုၵ်းတႆးၼွၼ်းတိုၼ်ႇလႃႈ၊ ၸဵတ်းလႄႈပႅတ်ႇ ၵႅတ်ႇၶႄထုင်းၾိင်ႈငႄး၊ ၵဝ်ႈလႄႈ 10 ယိပ်းၵမ်တႅမ်ႈပိုၼ်းမႂ်ႇ ၶိုၼ်ႈယႂ်ႇႁွတ်ႈမိူင်းဢၢၼ်း။ ႁဝ်းၶႃႈလႆႈထၢင်ႇဝႃႈ ဝွၵ်းၼႆႉ မၼ်းတေထိုင်တီႈလုၵ်ႈဢွၼ်ႇယဝ်ႉ၊ ၵူၺ်းၽိတ်းမႃးၶႃႈ။ လုၵ်ႈဢွၼ်ႇဢူမ်သူပ်းလႆႈ ဢမ်ႇထိုင်ၼႂ်းဢူၵ်းၶဝ်။ ၵွပ်ႈသင်ၶႃႈလႃႇ၊ ၶတ်းၸႂ် ၶတ်းပွင်ယၢမ်းတႆးတႅတ်ႈဝႃႈ။ ယၢမ်းတႆးၼႆႉ မိူၼ်ႁိုဝ်ဝႆႉၶႃႈလႃႇ၊ ပေႃးႁွင်ႉ 7 မူင်းမႃး 9 မူင်းၶႃႈၼႃႇ။ လုၵ်ႈဢွၼ်ႇဢမ်ႇႁူႉၶႃႈလူး မဵဝ်းၼၼ်ႉ။ ႁဝ်းၶႃႈလႆႈယူႇတီႈၵူၼ်းလူင်ၼိုင်ႈၵေႃႉ သမ်ႉမႃးဝူၼ်ႉတႃႇလုၵ်ႈဢွၼ်ႇ ၽိူဝ်ႇတႅမ်ႈဢွၵ်ႇမႃးပဵၼ် ၶေႃႈၵႂၢမ်းၵူၼ်းလူင် ၼႆႉလႄႈ ဢမ်ႇထိုင်တီႈၼႂ်းမိုဝ်းလုၵ်ႈဢွၼ်ႇၶဝ်မႃး တၢင်းၽိတ်းႁဝ်းၶႃႈ။ ၶမ်ႈၼႆႉ တႃႇတေမႃးလၢတ်ႈတႄႉ မိူၼ်ၵဝ်ၶႃႈၵႆႉၵႆႉတႅင်ႇတႅမ်ႈႁူဝ်ၶေႃႈမၼ်းဝႃႈ သုတ်းတီႈဢမ်ႇႁူႉယဝ်ႉ။ တေလၢတ်ႈလွင်ႈၵဝ်ၶႃႈဢမ်ႇႁူႉၼၼ်ႉၵေႃႈ ၵူၺ်းၵႆႉၶႃႈၼႃႇ။ ၵူၺ်းၼႂ်းဢၼ်လွင်ႈၵဝ်ၶႃႈဢမ်ႇႁူႉၼၼ်ႉ ၶႄႈၸၢင်ႈပဵၼ်ၽွၼ်းလီတီႈသူၸဝ်ႈ ဢိတ်းဢီႈယူႇၶႃႈ။ ယိူဝ်ႈၼႆထွမ်ႇတူၺ်းၶႃႈၼေႃႈ။ ၵမ်းၵဝ်ၶႃႈတေထၢမ်ယူႇ ၸွင်ႇမီးၶေႃႈထၢမ်ၶႃႈၼႄႇ။ မိူဝ်ႈၼၼ်ႉမႃး ပေႃးဝႃႈၶႂ်ႈထၢမ် ထၢမ်ၸႅင်ႈၸႅင်ႈၶႃႈ၊ ၶႂ်ႈထၢမ်ၶႃႈဢေႃႈ၊ ပၢင်တၢၼ်ႈၶႆႈ တေယဝ်ႉမိူဝ်ႈလႂ်ၶႃႈ၊ ၶႂ်ႈထၢမ်ၸိူင်ႉၼႆ ထၢမ်လႆႈယူႇၶႃႈၼႃႇ။ ၵမ်းၼႆႉ ႁဝ်းၶႃႈၶိုၼ်းမႃးဝူၼ်ႉ ပိူဝ်ႈတႃႇလုၵ်ႈဢွၼ်ႇ လဵၵ်ႉလဵၵ်ႉဢွၼ်ႇၶဝ်ၼၼ်ႉ တေဝႃႈၸိူင်ႉႁိုဝ်ဢေႃႈၼႆ။ ပေႃးဝႃႈၵႂႃႇၶိုၼ်ႈႁူင်းႁဵၼ်း ဢၼ်လႆႈတႄႇတႅမ်ႈဢွၼ်တၢင်းသုတ်းၼႆႉ ပဵၼ်တူဝ်သင်ၶႃႈလႃႇ၊ တူဝ်ဝႃႉ။ ဝႃႉၼၼ်ႉ မၼ်းပဵၼ်ဝႃႈ ပျေႉဝႃႉမူၼ်းတဵမ်၊ မၼ်းဢမ်ႇမီးဢၼ်လၢဝ်ႈ၊ မၼ်းဢမ်ႇမီးဢၼ်လွင်ႈ ဢၼ်မိတ်းဢၼ်သူၺ်၊ မၼ်းဢမ်ႇၸႂ်ႈ သီႇၸဵင်ႇ မၼ်းဢမ်ႇၸႂ်ႈသၢမ်လႅမ်။ မၼ်းပဵၼ်ဢၼ်မူၼ်းဢၼ်တဵမ် ဢၼ်ၼႅၼ်ႈၼႃ။ ၼင်ႇႁိုဝ်လုၵ်ႈဢွၼ်ႇၶဝ် တေမေႃႁူႉၸၵ်းတူဝ်ဝႃႉၼၼ်ႉ တေမေႃႁူႉၸၵ်းၵႃႈၶၼ်ဝႃႉၼၼ်ႉ ၵူၼ်းသွၼ်လိၵ်ႈၶဝ်ၵေႃႈ ဢွၼ်တႅမ်ႈတူဝ်ၼႆႉ ဢွၼ်တၢင်းၶႃႈဢႃႈ။ တႄႇဝႃႈ ႁဝ်းၶႃႈ လႆႈတႅမ်ႈမႃးဝႃႈ ၼွင်ႉယိင်းၼွင်ႉၸၢႆး ဢွၼ်ႁဵၼ်းၶဝ် လုၵ်ႉမႃးၵၢင်ၼႂ် ယႃႇမိုင်ႈငဝ်း သုၵ်ႈၼႃႈပူၼ်ႉပၢၵ်ႇ လဵၼ်ႈၽိုၵ်းသၼ်ႇ လွင်ႈၼႆႉလူဝ်ႇယၢမ်ႈၵူႈဝၼ်းဝၼ်း။ ပေႃးမီးယၢမ်းတၼ်း ယႃႇယူႇလၢႆ ထႅမ်ၸွႆႈပေႃႈမႄႈ လၼ်ႇၵၼ်ၽၢႆ လွင်ႈမၢႆလွင်ႈတွင်း ႁႂ်ႈပေႃးငၢႆႈ ဢွၼ်ၶိုၼ်ႈႁူင်းႁဵၼ်း ၽႂ်ယႃႇပၢႆႈ။ ပီႈဢၢႆႈပီႈၼၢင်း ဢၢၼ်ႇၵႃႉၶႃႉ ၼွင်ႉယိင်းၼွင်ႉၸၢႆး တႅမ်ႈတူဝ်ဝႃႉ မူၼ်ႈလီၵျႃႉၵျႃႉ မူၼ်ႈၵျႃႉၵျႃႉ ၸၢႆးယိင်းတႅမ်ႈတူဝ်ဝႃႉ။ တေႃႇတႄႉဢွၼ်ႇ ၶဝ်ႈၸႂ်မႃးဢိတ်းၼႃႇ ၵမ်းၼႆႉ လွၼ်ႉၼႃႇ။ ၵူၺ်းၵႃႈ မဵဝ်းဝွၵ်းၼႆႉ တေသွၼ်တင်းဝၼ်းတင်းဝၼ်းၵေႃႈ ဢမ်ႇပဵၼ်ၶႃႈၼေႃႈ။ မိူဝ်ႈလုၵ်ႈဢွၼ်ႇၶၢၼ်ႉၵူၺ်း ၵႃႈလႆႈသွၼ်။ ႁဵတ်းသင်လႄႈဝႃႈၸိူင်ႉၼၼ်ၶႃႈလႃႇၼႆ ၼႂ်းၶေႃႈၼႆႉ မၼ်းပႃးဢီႈသင်ၵႂႃႇ၊ လုၵ်ႉမႃးၵၢင်ၼႂ် ယႃႇမိုင်ႈငဝ်း၊ သုၵ်ႈၼႃႈပူၼ်ႉပၢၵ်ႇ လဵၼ်ႈၽိုၵ်းသၼ်ႇ။ သုၵ်ႈၼႃႈယဝ်ႉ တၢင်ႇပူၼ်ႉပၢၵ်ႇၶႃႈ။ ပီႈၼွင်ႉမၢၼ်ႈ သွၼ်ပၼ်ႁဝ်းၸိူဝ်းၶႃႈလႃႈ၊ သေႃး သေႃး ထ တွႃး တႆႉ မျၼ်ႉၼႃႇ တိတ်ႉ ၼႆ ၸွင်ႇၸႂ်ႈၶႃႈ။ ၸိူဝ်းယၢမ်ႈယူႇၵျွင်းမၢၼ်ႈ ဢဝ်ပၢႆးယူႇလီဝႃႈ တိုၼ်းၽိတ်း။ သီၶဵဝ်ႈယဝ်ႉ တၢင်ႇသုၵ်ႈၼႃႈၼႆႉ ထၢမ်လႃႈ ပေႃးပႃးၶူးမေႃယႃ ပေႃးပႃးသြႃႇဝုၼ်ႇၼၼ်ႉၼႆ တိုၼ်းဢမ်ႇမႅၼ်ႈ။ တႄႇဢဝ်ၼၼ်ႉ ႁဝ်းၶႃႈၶႂ်ႈမႄးလႄႈ ၸင်ႇဝႃႈ သုၵ်ႈၼႃႈပူၼ်ႉပၢၵ်ႇ လဵၼ်ႈၽိုၵ်းသၼ်ႇ။ လဵၼ်ႈၽိုၵ်းသၼ်ႇၼႆႉ ဢႅၵ်ႉသႃႇသၢႆႉ ႁႂ်ႈၶဝ်လႆႈတူင်ႉတိၼ်တူင်ႉမိုဝ်း။ ၸိူင်ႉၼၼ်ၼႆႉ ႁဵတ်းသင်လႄႈ ႁဝ်းၶႃႈ ၵမ်းၵမ်းလႆႈသႂ်ႇပႃးလႃႈ ၼႂ်းဝွၵ်းလုၵ်ႈဢွၼ်ႇၵူၺ်းၼႆႉ ၵွပ်ႈပိူဝ်ႈၶႂ်ႈႁူႉဝႃႈ ဢၼ်ပိူၼ်ႈသွၼ်ၼၼ်ႉၵူၺ်း မၼ်းဢမ်ႇၵုမ်ႇထူၼ်ႈ။ ပေႃးမီးႁင်းႁဝ်းၸင်ႇ မၼ်းတေၸၢင်ႈပဵၼ်ၶွင်ႁဝ်း သႅၵ်ႇလႅၵ်ႇသေယဝ်ႉ တေမီးၽွၼ်းလီတီႈတူဝ်ႁဝ်း။ လိူဝ်ၼၼ်ႉသမ်ႉ ၼင်ႇႁိုဝ်လုၵ်ႈဢွၼ်ႇႁဝ်းၶဝ် ပေႃးတေဢမ်ႇၸၢင်ႈလိုမ်းထုင်းၾိင်ႈႁဝ်း ၽၵ်းၵိၼ် ၶူဝ်းၼုင်ႈ ႁိူၼ်းယူႇ တႄႇဢဝ်ၸိူဝ်းၼႆႉ မၼ်းမီးၸွမ်းၵႂၢမ်းႁွင်ႉမၼ်း၊ မၼ်းမီးၸွမ်းၾိင်ႈႁဵတ်းမၼ်း၊ မၼ်းမီးၸွမ်းၾိင်ႈၾႃႉယႃႇသီႇမၼ်း ဢၼ်ဝႃႈၼၼ်ႉ ႁႂ်ႈၶဝ်ပေႃးၸၢင်ႈႁူႉ။ ယဝ်ႉၵေႃႈ ပေႃးသႂ်ႇပႃးတင်းသဵင်ဢွၼ်ႇမၼ်းႁေ ႁႂ်ႈၶဝ်ပေႃးၸၢင်ႈသိူဝ်းၸွမ်း၊ ႁႂ်ႈပေႃးမွၼ်ႇသူပ်း လိုၼ်ႈသူပ်း မိူၼ်ၸိူင်ႉဝႃႈ ၽၵ်းဢမ်ႇလၼ်ႈႁႆ ၽၵ်းဢမ်ႇလၼ်ႈႁႆ ၽႂ်ၵေႃႈတေယၢမ်ႈတႃႉၵၼ်ယူႇ။ ၽၵ်းၶၼ်ႁႆ ဢမ်ႇလၼ်ႈႁႆ ပဵၼ်ဢီႈသင်ဢေႃႈ၊ ယၢမ်ႈမီးၵႂၢမ်းတႃႉၵၼ်ႁိုဝ် ၵႂၢမ်းတႆး။ ၽၵ်းၶၼ်ႁႆ သမ်ႉဢမ်ႇလၼ်ႈႁႆ ႁူႉၵၼ်ၶႃႈၼေႃႈ။ ၸင်ႇဝႃႈ ဢွၼ်မိူဝ်းသူင်ႇၶဝ်ႈတီႈတူင်ႈၼႃး ဢေႇထူၺ်း ဢေႇထူၺ်း မႃးတၢင်းလင်၊ ၽၵ်းသူမ်ႈတဵၵ်းႁႃႉ ထူဝ်ႇၼဝ်ႈႁႃႉ ဢေႇထူၺ်း ဢေႇထူၺ်း ပႃးၽၵ်းသင်၊ ပႃးၽၵ်းလီမႃး ၶႂ်ႈၸိမ်းႁႃႉ ၼူမ်ၺႃး ၼူမ်ၺႃး ဢၢႆဢီႈသင်၊ သူၶႂ်ႈႁၼ်ႁႃႉ ဢၼ်ႁဝ်းပႃး ၽၵ်းႁႃး ၽၵ်းႁႃး ဢမ်ႇလၼ်ႈႁႆ။ ပီႈဢၢႆႈထႆၶျႃး ၵိၼ်ၶဝ်ႈမႃး ႁဝ်းႁႃး ႁဝ်းႁႃး မူႇၶဝ်ႈယႂ်ႇ ၽၵ်းႁႃး ၽၵ်းႁႃး ဢမ်ႇလၼ်ႈႁႆ။ ၽၵ်းသူမ်ႈတဵၵ်းႁႃႉ ထူဝ်ႇၼဝ်ႈႁႃႉ၊ ၽၵ်းသူမ်ႈတဵၵ်းၼႆႉ ႁဵတ်းႁိုဝ်ႁဵတ်း ပဵၼ်မဵဝ်းႁိုဝ်ၶႃႈလႃႇ။ ၼင်ႇႁိုဝ်လုၵ်ႈဢွၼ်ႇ ပေႃးတေႁူႉၸၵ်း တၢင်းၵိၼ်တၢင်းယႅမ်ႉၶွင်တႆး သႂ်ႇပႃးႁေ ပေႃးသႂ်ႇပႃးသဵင်ဢွၼ်ႇမၼ်းႁမ်ႉ လီၶႂ်ႈလူၶႂ်ႈဢၢၼ်ႇၼႆၵေႃႈ ၶဝ်ၵေႃႈတေၸပ်းသူပ်းၵႂႃႇ။ ယိူင်းဢၢၼ်းၸိူင်ႉၼၼ်ၼႆသေ ႁဝ်းၶႃႈႁဵတ်းၸဝ်ႈဝွၵ်းမႃး ဢမ်ႇလႆႈၶၢႆပွၵ်ႈၶႃႈ။ ႁဵတ်းပပ်ႉမၼ်းဢွၵ်ႇ 5000 ပပ်ႉ ဢၼ်ၼႆႉ ၵေႃလိၵ်ႈလၢႆးလႄႈ ၾိင်ႈငႄႈတႆး ၸၼ်ႉၸွမ်တင်းလူင်မိူင်းမၢၼ်ႈႁဵတ်း၊ လုင်းၸၢႆးၾႃႉတင်း လုင်းၸၢႆးၶမ်းလဵၵ်း ႁဵတ်းၶေႃႈသင်ႇမၼ်းပၼ် တႅမ်ႈၶေႃႈသင်ႇမၼ်းပၼ် 5000 ပပ်ႉ ဢမ်ႇလႆႈၶိုၼ်းၵႄႈလၢင်းမၼ်းၶႃႈ။ ႁဵတ်းသင်ၶႃႈလႃႇ၊ တႆးဢမ်ႇမေႃလိၵ်ႈတႆးၶႃႈလူး။ ႁဵတ်းသင်ဢမ်ႇမေႃလိၵ်ႈတႆးၶႃႈလႃႇ၊ ဢမ်ႇလႆႈသွၼ်ၼၼ်ႉၶႃႈလႃႇ။ ႁဵတ်းသင်ဢမ်ႇလႆႈသွၼ်ၶႃႈလႃႇ၊ ဢမ်ႇမီးသုၼ်ႇသွၼ်ၶႃႈလႃႇ။ ပေႃးၼႆ သုၼ်ႇဢၼ်ဝႃႈၼၼ်ႉ ပဵၼ်ဢီႈသင်ၶႃႈလႃႇ။ ၵူၼ်းႁဝ်းၶႃႈၼႆႉ ၸဵမ်မိူဝ်ႈတႄႇၵိူတ်ႇပဵၼ်ၵူၼ်းမႃး ဢၼ်ဝႃႈၼၼ်ႉ မၼ်းပေႃးမီးသုၼ်ႇၵိုၵ်းၵပ်းတူၼ်တူဝ်မၼ်း ၵမ်းသိုဝ်ႈယဝ်ႉၼႆ ၸုမ်း UN ဢၼ်ႁွင်ႉဝႃႈ ၵပႃႉၵုလသမၵ်ႉၵ ၸုမ်းၸၢတ်ႈၸိုင်ႈလုမ်ႈၾႃႉ တႅမ်ႈတမ်းဝႆႉတႃႇၵူၼ်းပတ်းပိုၼ်ႉ ၼႂ်းၵမ်ႇၽႃႇၼႆႉ ၵမ်းသိုဝ်ႈယဝ်ႉ။ ၵူၼ်းၵူႈၵေႃႉ ဢမ်ႇဝႃႈၶၢင် ၶျၢင်း ယၢင်း တႆး ၶႄႇ ပလွင် ၵူဝ်းၵၢင်ႉ ဢမ်ႇဝႃႈဢင်းၵိတ်ႉ ဢမေႇရိၵၼ်ႇ သဝိတ်ႉသႃႇလႅၼ်ႇ ယႃႇမၼီႇ ပဵၼ်ၽႂ်ၵေႃႈယဝ်ႉ ၼိူဝ်ႉၶႂ်ႈလမ်လမ် ၼိူဝ်ႉၶႂ်ႈလႅင်လႅင် ၼိူဝ်ႉၶႂ်ႈၶၢဝ်ၶၢဝ် ပေႃးတင်းဝႃႈ ၵိူတ်ႇဢွၵ်ႇတွင်ႉမႄႈမႃး ဢႅင်းယၢဝ်းၼႆၵေႃႈ မၼ်းတိုၼ်းမီးသုၼ်ႇဢၼ်ၼိုင်ႈ ဢီႈသင် ပိူဝ်ႈတႃႇၶီးၸိုၼ်ႈၵႂႃႇမိူဝ်းၼႃႈ ပိူဝ်ႈတႃႇသိုပ်ႇဢသၢၵ်ႈၵႂႃႇမိူဝ်းၼႃႈ မၼ်းတိုၼ်းမီးသုၼ်ႇယဝ်ႉ။ ၽႂ်တေဢမ်ႇလႆႈယူႇမႃးလၢႆၵႂႃႇ ငႅၼ်းၶေႃးမၼ်း၊ ၽႂ်တေယူႇမႃးလၢႆ တေဢမ်ႇလႆႈၵႂႃႇပေႉၵိၼ်မၼ်း တေဢမ်ႇလႆႈၶႃႈၸႂ်မၼ်း။ တၢမ်တူဝ်ပေႃႈမႄႈမၼ်းႁဵတ်းၵေႃႈ တိုၼ်းၽိတ်းၽိင်ႈ လီယဝ်ႉ။ ၼႆႉပဵၼ်မိူဝ်ႈၶီးၸိုၼ်ႈမႃး၊ ၶီးၸိုၼ်ႈမႃး ယႂ်ႇမႃးၵႃႈသုင်မႃး ထိုင်ၶၢဝ်းတေလႆႈသွၼ်ႁဵၼ်းယဝ်ႉ၊ တေလႆႈဢဝ်လိၵ်ႈႁဵၼ်းလၢႆးယဝ်ႉ။ မိူဝ်ႈယၢမ်းၼင်ႇၼၼ်ၵေႃႈ မၼ်းမီးသုၼ်ႇပိူဝ်ႈတႃႇ သွၼ်ႁဵၼ်းဢဝ် ႁပ်ႉႁဵၼ်းဢဝ် ထၢင်ႇႁၢင်ႈလီငၢမ်း။ ပေႃးၼႆ လုၵ်ႈဢွၼ်ႇတႆး ၸွင်ႇပႃႈမီးသုၼ်ႇ ႁပ်ႉႁဵၼ်းဢဝ် ထၢင်ႇႁၢင်ႈလွတ်ႈလႅဝ်းၶႃႈၼႆ။ မီးလႂ်ႁူင်းႁဵၼ်းတႆး၊ မီးလႂ်ပပ်ႉၽိုၼ်လိၵ်ႈလၢႆးတႆး၊ မီးလႂ်မေႃသွၼ်တႆး၊ ဢၼ်ၵိၼ်ငိုၼ်းလိူၼ်လူင်ပွင်ၸိုင်ႈႁေ ဢၼ်ထၢၼ်ႈပဵင်းၵၼ်တင်းလူင်ပွင်ၸိုင်ႈႁေ တေမႃးပူင်သွၼ်ပၼ် မီးလႂ် ၶႄႇရီႇၵူႇရႅမ်ႇတႆး ပပ်ႉတင်ႈႁဵၼ်း ပိူဝ်ႈတႃႇႁႂ်ႈပေႃး ၵုမ်ႇတူဝ်ႈၵႂႃႇတင်းမိူင်းပတ်းပိုၼ်ႉ။ မီးလႂ် သုၼ်ႇလႆႈတႃႇတေပူင်သွၼ်ၼႂ်းႁူင်းႁဵၼ်း မီး ၵွပ်ႈသင်မီးၶႃႈလႃႇ။ မၼ်းတေမႃးၵႃႈဢၼ်ၵွပ်ႈမၼ်း။ ၵမ်းၼႆႉ ဢၼ်မၼ်းတူဝ် မီးသုၼ်ႇထၢင်ႇႁၢင်ႈသွၼ်ႁဵၼ်းဢဝ် ၵူၺ်းဢမ်ႇၵႃး ယႂ်ႇမႃးၵႃႈသုင်မႃး ပိူဝ်ႈတႃႇလဵင်ႉတွင်ႉလဵင်ႉၼႃႈႁိူၼ်းမၼ်း ၵူၼ်းၵူႈၵေႃႉ တၵ်းမီးသုၼ်ႇ ႁႃၵိၼ်လႆႈလွတ်ႈလႅဝ်းထၢင်ႇႁၢင်ႈ။ ပေႃးတင်းဝႃႈဢမ်ႇၵႂႃႇလၵ်ႉပိူၼ်ႈၸူၼ်ပိူၼ်ႈ ပေႃးတင်းဝႃႈဢမ်ႇႁဵတ်းၵၢၼ်ၽိတ်းၽိင်ႈ မၼ်းၶႂ်ႈႁဵတ်းၵၢၼ်ၸိူင်ႉႁိုဝ်လဵင်ႉတွင်ႉမၼ်းၵေႃႈ ႁဵတ်းလႆႈထၢင်ႇႁၢင်ႈလွတ်ႈလႅဝ်း။ မိူဝ်ႈပီၵၢႆယၢမ်ႈငိၼ်းယူႇ တၢင်းၼႃးႁၢႆးလူင် ပဵၼ်ႁိုဝ်ၶႃႈလႃႇ။ ပေႃႈႁႆႈမႄႈၼႃးၶဝ် ၸွင်ႇလႆႈႁဵတ်းၵိၼ် လွတ်ႈလွတ်ႈလႅဝ်းလႅဝ်း ထၢင်ႇထၢင်ႇႁၢင်ႈႁၢင်ႈ ၽႅဝ်ၶၢဝ်းႁိုဝ်ႉၶၢဝ်းၼႃးမႃး ၸွင်ႇၸၢင်ႈလူင်းၼႃးလီငၢမ်း။ ယိူဝ်ႇထၢင်ၶမ်းပိူၼ်ႈၸိူဝ်းၼၼ်ႉ ၸွင်ႇဢမ်ႇမႃး တဵမ်လူင်းဝႆႉၼႂ်းၼႃးသူ ပီႈၼွင်ႉ ၼႃးႁၢႆးလူင်ၶဝ်ၼႆႉ။ မိူဝ်ႈလဵဝ်ၶႃႈလူး ၼႂ်းဝဵင်းတႃႈၶီႈလဵၵ်း ဢမ်ႇပေႃးၵႆပေႃးၸမ်ၼႆႉ ဢေႇၵႃႉမၼ်းတႃႇ 900 ပၢႆ လႆႈထုၵ်ႇတင်း သႃႇလိၼ် ၶူၺ်လိၼ် မုၼ်ႈလိၼ် မုၼ်ႈသၢႆး ၸိူဝ်းဢၼ်ယူႇၼႂ်းလုၵ်ႉၼႂ်းထၢင်ၶမ်းၼၼ်ႉ လႆလူင်းမႃး မႃးဢိူမ်ႈသႂ်ႇ လွၵ်းၼႃးၶဝ်ၸဝ်ႈ။ လိူဝ်ၼၼ်ႉ ၸႂ်ႉပႃး ဢႅတ်ႉသိတ်ႉၶႅမ်ႇမီႇ ထၢတ်ႈၶႅမ်ႇမီႇ မိူဝ်ႈတႃႇတေ သဵဝ်ႈဢဝ်ၶမ်း ၺွပ်းဢဝ်ၶမ်း တီႉဢဝ်ၶမ်း သႄးဢဝ်ၶမ်းၼၼ်ႉ ၼမ်ႉၼၼ်ႉလႆၶဝ်ႈၼႂ်းႁွင်ႈၼႂ်းႁူး တေႃႇၵူၼ်းၵႂႃႇၺွပ်းပႃတီႉပႃၵူၺ်း ၼမ်ႉၼၼ်ႉတိူဝ်ႉလႄႈ တီႈႁူးၸဵပ်းၼႆႉ ထိုင်တီႈပေႃးပွင်ႇၵႂႃႇ ထိုင်တီႈ လုပ်ႇၶီႈၶၢင်ႈ သူၸဝ်ႈယိင်ႈၶႅၼ်းတေငိၼ်းသေၵဝ်ၶႃႈယူႇ။ ၸဝ်ႈႁႆႈၸဝ်ႈၼႃး တေလႆႈပဵၼ်ၽႂ်ၶႃႈလႃႇ။ ပဵၼ်တႆး တႆးတီႈလႂ် တႆးၼႂ်းမိူင်းတႆးၼႆႉ တႆးဢၼ်ယူႇတႂ်ႈႁူမ်ႈငဝ်း လူင်ပွင်ၸိုင်ႈမၢၼ်ႈ ဢၼ်ဢုပ်ႉပိူင်ႇယၢမ်းမိူဝ်ႈလဵဝ်ၼႆႉ ဢၼ်ဝႃႈ ပျီႇထွင်ႇၸု မျၢၼ်ႇမႃႇၼႆႉ ဢသူဝ်းယႃႉၼၼ်ႉ မၼ်းတႆးၸိူဝ်းၼႆႉ ၸဝ်ႈႁႆႈၸဝ်ႈၼႃးၸိူဝ်းၼႆႉ ပဵၼ်ၵူၼ်းဝၢၼ်ႈၵူၼ်းတႆး ၵူၼ်းမိူင်းၼႂ်းပျီႇထွင်ႇၸု မျၢၼ်ႇမႃႇၼႆႉ ၼႆယူႇ။ ႁဵတ်းသင်ၽႂ်သမ်ႉ ၵႅတ်ႇၶႄႁႄႉၵင်ႈပၼ်မၼ်းလႃႇ။ ႁဵတ်းသင်မၼ်းသမ်ႉ သုမ်းသုၼ်ႇ ဢၼ်ဝႃႈ မီးသုၼ်ႇ ႁႃၵိၼ်လဵင်ႉတွင်ႉလႆႈ လွတ်ႈလႅဝ်းထၢင်ႇႁၢင်ႈယူႇၼၼ်ႉလႃႇ။ ဢမ်ႇမီး ဢမ်ႇၸႂ်ႈၶႃႈ။ ၼႃးလၵ်းၼႃးမၼ်း ၽႂ်ယင်းဢမ်ႇမႃးၵႅတ်ႇၶႄႁႄႉၵင်ႈပၼ်။ ၼႃးလၵ်းၼႃးမၼ်း မၼ်းယင်းဢမ်ႇၵႅတ်ႇၶႄႁႄႉၵင်ႈလႆႈႁင်းမၼ်း။ ၵၢၼ်လၵ်းၵၢၼ်မၼ်း မၼ်းဢမ်ႇမီးသုၼ်ႇ ႁဵတ်းၵိၼ်လဵင်ႉတွင်ႉလႆႈထၢင်ႇႁၢင်ႈယဝ်ႉလူး။ လဵဝ် ၼႆႉပဵၼ်ၵၢၼ်သူၼ်ၵၢၼ်ၼႃး ၵၢၼ်ႁႃၵိၼ်လဵင်ႉတွင်ႉ။ ၵွပ်ႈပိူဝ်ႈဝႃႈ ၵူၼ်းၼိုင်ႈၵေႃႉ ၸွမ်းၼင်ႇပၢႆးယုမ်ႇယမ်မၼ်း ၸွမ်းၼင်ႇလွင်ႈၼပ်ႉထိုဝ်မၼ်း ၸွမ်းၼင်ႇၾိင်ႈယၢင်ႈထုင်းတၢမ်းမၼ်းမီးမႃးၼၼ်ႉ မၼ်းၶႂ်ႈၵိူဝ်းယမ်ၽႃႇသႃႇဢၼ်လႂ်။ ၵွပ်ႈပိူဝ်ႈ တႄႇမိူဝ်ႈပၢၼ်ပေႃႈပၢၼ်မႄႈ လႆႈသိုပ်ႇၵိူဝ်းယမ်မႃး ၸဝ်ႈပုတ်ႉထၽႃႇသႃႇလႄႈ ယုမ်ႇယမ်ၽြႃးတြႃးသင်ႇၶႃႇသၢမ်ယိူင်ႈ ပဵၼ်ပုတ်ႉထၽႃႇသႃႇၸႅတ်ႈၸၢင်ႇ။ ဢူဝ်ႇၶေႇ ပေႃးမီးလွင်ႈႁၢမ်ႈသီးမၼ်း ဢမ်ႇၸႂ်ႈၸိူင်ႉၼၼ်။ ၵွပ်ႈပိူဝ်ႈ ႁဝ်းၶႃႈပဵၼ်ၼိူဝ်ႉလိူတ်ႈၶိူဝ်းတႆးယူႇသေတႃႉၵေႃႈ ပူႇႁဵတ်းမႃး ယႃႈႁဵတ်းဝႆႉ ၶႂ်ႈယုမ်ႇယမ်ၼပ်ႉထိုဝ်ၸွမ်းၸဝ်ႈၶရိတ်ႉဢိူဝ်ႈ၊ ၶႂ်ႈယုမ်ႇယမ်ၼပ်ႉထိုဝ်ၸွမ်း ၵျၢင်ႉၵမ်ၸွမ်း လၢႆးဢိတ်ႉသလၢမ်ႇဢိူဝ်ႈ၊ ၽႂ်တေဢမ်ႇလႆႈႁၢမ်ႈသီးမၼ်း၊ ၽႂ်တေဢမ်ႇလႆႈတဵၵ်းတဵင်မၼ်း။ ၼႆႉၵေႃႈပဵၼ်သုၼ်ႇ ၵူၼ်းၼိုင်ႈၵေႃႉ မီးလွင်ႈထၢင်ႇႁၢင်ႈႁဵတ်းလႆႈ။ ၼႆႉပဵၼ်ပၢႆးယုမ်ႇ ပၢႆးၵိူဝ်းထိုဝ်ယုမ်ႇယမ်ၽၢႆႇၸဝ်ႈၼႂ်းၸႂ်။ သမ်ႉထႅင်ႈ ၵဵဝ်ႇလူၺ်ႈတၢင်းႁူႉတၢင်းမေႃ တၢင်းႁပ်ႉတၢင်းႁၼ်ၸဝ်ႈၵဝ်ႇ။ ၵဝ်ယုမ်ႇယမ်လၢႆးသူဝ်ႇသျႄႇလိတ်ႉဢိူဝ်ႈ၊ မိူဝ်ႈပၢၼ်မႃႇသႃႇလႃႇၼၼ်ႉ ၵဝ်ယုမ်ႇယမ်လၢႆးတီႇမူဝ်ႇၶရေႇသီႇဢိူဝ်ႈ။ ဢမ်ႇၼၼ် ၵဝ်ၼႆႉဢမ်ႇၸႂ်ႈ သူဝ်ႇသျႄႇလိတ်ႉၵေႃႈ ၵဝ်ဢမ်ႇႁူႉၸၵ်း၊ တီႇမူဝ်ႇၶရေႇသီႇ သူႁဵတ်းၵေႃႈ ၵဝ်ဢမ်ႇၵဵပ်း။ ဢၼ်မဝ်ႇၸိုဝ်ႈတုင်း ဢၼ်ႁွင်ႉဝႃႈ မေႃႇသီႇတုင်း မဝ်ႇၸူးသီႇၼၼ်ႉ သွၼ်မႃးၼၼ်ႉ ၵဝ်ယုမ်ႇယမ်။ ဢမ်ႇၼၼ်ၵေႃႈ ၵဝ်တိုၼ်းဢမ်ႇယုမ်ႇယမ်သင်သေမဵဝ်း ၸႃႉၵႂႃႇၸိူဝ်းၼႆႉ။ ၼင်ႇမၼ်းယုမ်ႇယမ်လႄႈသင်၊ ၼင်ႇမၼ်းဢမ်ႇယုမ်ႇယမ်ၼၼ်ႉလႄႈသင်၊ ၼင်ႇမၼ်းဝူၼ်ႉႁၼ်ၼၼ်ႉ ၶႂ်ႈတႅမ်ႈၵေႃႈတႅမ်ႈလႄႈ မီးလွင်ႈထၢင်ႇႁၢင်ႈတႅမ်ႈဢွၵ်ႇလႆႈ၊ ၶႂ်ႈပိုၼ်ၵေႃႈပိုၼ်လႄႈ ပေႃးပိူၼ်ႈႁၢၼ်ႉၸႂ် ပိူၼ်ႈတေလူတူၺ်း၊ ၶႂ်ႈႁေႃးၵေႃႈႁေႃးလႄႈ ၶႂ်ႈလၢတ်ႈၵေႃႈလၢတ်ႈလႄႈ ၽႂ်ဢမ်ႇမီးသုၼ်ႇတႃႇတေႁၢမ်ႈမၼ်းသေမႃး ၼႆၶႃႈဝႃႈ။ လူင်ပွင်ၸိုင်ႈၵေႃႈလဵဝ် တမ်ႇၼူတ်ႇ ဢၢႆႈပလိၵ်ႈ ယႄးယွၵ်ႇ ၸိူဝ်းၼၼ်ႉၵေႃႈလဵဝ် ၽႂ်ဢမ်ႇမီးသုၼ်ႇႁၢမ်ႈမၼ်း။ လိူဝ်ၼၼ်ႉ ၵွပ်ႈပိူဝ်ႈမၼ်းပဵၼ်ၵူၼ်းၼိုင်ႈၵေႃႉယဝ်ႉလႄႈ ယူႇၼႂ်းပွၵ်ႉၼႂ်းၽၢႆႇ ၶႂ်ႈၸွႆႈၵူၼ်းၼႂ်းပွၵ်ႉၼႂ်းၽၢႆႇ ၶႂ်ႈၸွႆႈၵူၼ်းၼႂ်းၶူင်ႇၼႂ်းဝဵင်းၼႂ်းဝၢၼ်ႈ မၼ်းၶႂ်ႈၽွတ်ႈတင်ႈမုၵ်ႉၸုမ်းသေဢၼ်ဢၼ်၊ မၼ်းၶႂ်ႈၽွတ်ႈတင်ႈမုၵ်ႉၸုမ်းပႃႇတီႇပၢႆးမိူင်း မီးသုၼ်ႇၽွတ်ႈတင်ႈလႆႈလွတ်ႈလႅဝ်း။ ၼင်ႇမၼ်းၽွတ်ႈတင်ႈဝႆႉၼၼ်ႉ ၼင်ႇႁိုဝ်ၵူၼ်းၼမ်တေႁူႉၸၵ်း ၶႂ်ႈသူၼ်းႁူၺ်းၸိူင်ႉႁိုဝ် ၶႂ်ႈသပ်းလႅင်းၸိူင်ႉႁိုဝ် ထၢင်ႇႁၢင်ႈလွတ်ႈလႅဝ်း တၵ်းႁဵတ်းလႆႈ ဢမ်ႇမီးၽႂ်တေႁႄႉႁၢမ်ႈမၼ်းၵူၺ်း။ ယႃႇႁႂ်ႈတုမ်ႉတိူဝ်ႉသုၼ်ႇၵူၼ်းၼမ် ဝႃႈဝႆႉၸိူင်ႉၼၼ်ၵူၺ်း။ လဵဝ် ၵွပ်ႈပိူဝ်ႈဝႃႈ ႁႂ်ႈတင်ႈပႃႇတီႇပၢႆးမိူင်းၼႆ မိူဝ်ႈလဵဝ် ပႃႇတီႇပၢႆးမိူင်း တင်းဝႃးတင်းၼမ် ဝႃးၼမ် ၼႂ်းမိူင်းမၢၼ်ႈမီး 93 ဢၼ်ၶႃႈ။ ၼႂ်းၵမ်ႇၽႃႇၼႆႉ မိူင်းမၢၼ်ႈၶႂ်ႈပဵၼ်ထီႉၼိုင်ႈတႃႇသေႇယဝ်ႉၶႃႈၼႃႇ။ မိူဝ်ႈ 1990 ၼၼ်ႉ လုၵ်ႈသိုၵ်းမၢၼ်ႈၶဝ် ၸိူဝ်းပဵၼ်လူင်ပွင်ၸိုင်ႈၽၢႆႇမၢၼ်ႈဝႃႈ တင်ႈပႃႇတီႇပၢႆးမိူင်းလႄႈၼႆၵေႃႈ တင်ႈပေႃးမီးပဵၼ် 136 ဢၼ် ယဝ်ႉၵႂႃႇယဝ်ႉ ၸၢတ်ႈၼိုင်ႈၸုပ်ႈၼိုင်ႈ။ မိူဝ်ႈလဵဝ် 2010 မႃး တင်ႈလႄႈ ပႃႇတီႇပၢႆးမိူင်း တင်ႈ မိူဝ်ႈလဵဝ်မီးယူႇ 92 ဢၼ်။ ဢၼ်တေတင်ႈထႅင်ႈယင်းမီး။ ၵူၺ်းၵႃႈ ၽိူဝ်ႇမႃးၶႄႉၵၼ်တူၺ်း ၽိူဝ်ႇမႃးယင်ႇၼမ်ႉၵတ်ႉၵၼ်တူၺ်း မီးသင်ၵူၺ်းၶႃႈလႃႇ။ တေႃႇတႄႉၵိုတ်းယူႇ ၸဵတ်းပႅတ်ႇၵဝ်ႈဢၼ်ၵူၺ်း။ ဢၼ်ၵူၼ်းမိူင်းႁၼ်ထိုင်ဝႃႈ ထုၵ်ႇလီဢိူဝ်ႈ ထုၵ်ႇဢၢပ်ႈဢိူဝ်ႈ ဢၼ်ၼၼ်ႉ ၵူၺ်းၸိူဝ်းဢၼ်လႆႈသဵင်ၵၢင်ၸႂ်ၵူၼ်းမိူင်းၼမ်လိူဝ်ပိူၼ်ႈသုတ်း မိူၼ်ၸိူင်ႉပႃႇတီႇပၢႆးမိူင်းၼူၵ်ႉယုင်း ပဵၼ်လူင်ပွင်ၸိုင်ႈယဝ်ႉ ယၢမ်းမိူဝ်ႈလဵဝ်။ မၼ်းသမ်ႉၸွင်ႇပႃးႁဵတ်းသင်ပၼ်လႆႈ သုၼ်ႇလႆႈသုၼ်ႇပဵၼ် ၸိူဝ်းဢၼ်ၵဝ်ၶႃႈလၢတ်ႈၼႄမႃးၸိူဝ်းၼၼ်ႉ။ သုၼ်ႇလႆႈသုၼ်ႇပဵၼ်ၸိူဝ်းၼႆႉ ယူႇတီႈလုမ်းၸၢတ်ႈၸိုင်ႈလုမ်ႈၾႃႉ ဢၼ်ဝႃႈ ၵႂႃႇ ၵုလသမၵ United Nations လူင်ၼၼ်ႉ တႅပ်းတတ်းမၵ်းမၼ်ႈတင်းၵမ်ႇၽႃႇ ႁပ်ႉဝႆႉယဝ်ႉ။ ၵူၺ်းၵႃႈ ႁဝ်းၶႃႈပႆႇလႆႈၸၢမ်ႇပူၺ်ႈ မၼ်းၵႂႃႇၽိတ်းဝႆႉတီႈလႂ်ၶႃႈလႃႇ။ တႄႇဢဝ်ၵၢၼ်သွၼ်ႁဵၼ်းဢၼ်ၼိုင်ႈၵူၺ်း။ ၵွပ်ႈပိူဝ်ႈဝႃႈ ႁဝ်းပဵၼ်လုၵ်ႈၵူၼ်း ႁဝ်းပဵၼ်လုၵ်ႈၸုမ်းၶွင်ၼႂ်းမိူင်းႁူမ်ႈတုမ်မိူင်းမၢၼ်ႈၼႆႉလႄႈ ႁဝ်းၵူႈၸၢဝ်းၶိူဝ်းၼႆႉ မီးသုၼ်ႇၽဵင်ႇပဵင်းၵၼ် ဢၼ်ဝႃႈၼၼ်ႉ လူင်းလၢႆးမိုဝ်းၵၼ်မႃး တီႈလိၵ်ႈႁူမ်ႈမၢႆပၢင်လူင် မိူဝ်ႈၵႆႈလုင်းၽႃႉလၢတ်ႈၵႂႃႇယဝ်ႉ။ တီႈၼၼ်ႈ လမ်ႇလွင်ႈသုတ်းဝႃႈသင် ၵူၼ်းၵူႈၸၢဝ်းၶိူဝ်း ၸိူဝ်းႁူမ်ႈၵၼ်လူင်းလၢႆးမိုဝ်း လိၵ်ႈႁူမ်ႈမၢႆပၢင်လူင်သေယဝ်ႉ တေဢဝ်လွတ်ႈလႅဝ်းသဝ်းၶေႃ တီႈဢင်းၵိတ်ႉၼႆႉ ဝၢႆးလႆႈလွတ်ႈလႅဝ်းသဝ်းၶေႃယဝ်ႉ ၵူႈၶိူဝ်းၵူႈၶိူဝ်း တိုၼ်းမီးသုၼ်ႇၸတ်းသၢင်ႈႁၢင်ႈပွင် ႁင်းၶေႃၽႂ်မၼ်းဢေႃႈ။ သုၼ်ႇၸတ်းသၢင်ႈႁၢင်ႈပွင် ႁင်းၵူၺ်းၽႂ်မၼ်း၊ သုၼ်ႇၸတ်းသၢင်ႈႁၢင်ႈပွင် တူဝ်ၵဝ်ႇၽႂ်မၼ်း ဢၼ်ဝႃႈၼႆႉ ဝႃႈပွင်ႇသင်ၶႃႈလႃႇ။ ကိုယ်ပိုင်ပြဋ္ဌာန်းခွင့်ရှိတယ်။ ဢင်းၵိတ်ႉၶဝ်ႁွင်ႉဝႃႈ self determination။ ကိုယ်ပိုင်ပြဋ္ဌာန်းခွင့် ၼၼ်ႉ ဢီႈသင်ၶႃႈလႃႇ။ မိူင်းတႆး တႆးတၵ်းတေလႆႈ ၸတ်းသၢင်ႈႁၢင်ႈပွင်။ သုၼ်ႇၸတ်းသၢင်ႈႁၢင်ႈပွင်မၼ်း တေမီးသွင်ယၢင်ႇ။ ၼိုင်ႈ သုၼ်ႇပၢႆးမိူင်း၊ သွင် သုၼ်ႇၵၼ်ၵူၼ်း။ တီႈသုၼ်ႇပၢႆးမိူင်းၼၼ်ႉ မိူင်းတႆးၼႆႉ တေဢဝ်လွၵ်းပိူင်ၸိူင်ႉၼင်ႇႁိုဝ် ဢုပ်ႉပိူင်ႇၽွင်းငမ်း တေဢဝ်လၢႆးဝုၼ်ႇၸီးၶျူၵ်ႈၼႆႉ တေဢဝ်လၢႆးတမ်ႇမတၼႆႉ ပိူဝ်ႈတႃႇတေလိူၵ်ႈတင်ႈပဵၼ်မႃး ဝုၼ်ႇၸီးၶျူၵ်ႈႁိုဝ် တမ်ႇမတၼၼ်ႉ ၸွမ်ၸိုင်ႈႁိုဝ် ၸွမ်ၽွင်းၼၼ်ႉ တၢမ်တူဝ်ၵူၼ်းမိူင်းတႆးၵူၺ်း တေလႆႈလိူၵ်ႈ။ သမ်ႉတေလိူၵ်ႈၸိူင်ႉၼင်ႇႁိုဝ် လွၵ်းလိူၵ်ႈမၼ်းတေဝႆႉၸိူင်ႉႁိုဝ် ယဝ်ႉ လိူၵ်ႈလႆႈမႃးၸိူဝ်းၼၼ်ႉယဝ်ႉ ၽႂ်တေမႃးၶဵၼ်တႅမ်ႈ ပၵ်းပိူင်လၵ်းမိူင်း ပိူဝ်ႈတႃႇပၢၼ်ဝၢၼ်ႈပွင်မိူင်းၵႂႃႇ။ ပေႃးလိူၵ်ႈလႆႈမႃး ၵူၼ်းၸိူဝ်းလႂ်ၵူၺ်း မီးသုၼ်ႇတႅမ်ႈ၊ ပေႃးမႃးတႅမ်ႈသမ်ႉ တေလႆႈၸွမ်းၵၢင်ၸႂ်ၵူၼ်းမိူင်းၸိူင်ႉၼင်ႇႁိုဝ်၊ တေလႆႈၼပ်ႉယမ်ၵၢင်ၸႂ်ၵူၼ်းမိူင်းၸိူင်ႉၼင်ႇႁိုဝ်၊ ၵူၼ်းမိူင်းမွၵ်ႈၵႃႈႁိုဝ် ၵမ်ႉထႅမ်ၸင်ႇ တေပဵၼ်မႃးပၵ်းပိူင်လၵ်းမိူင်း ပိူဝ်ႈတႃႇဢုပ်ႉပိူင်ႇၽွင်းငမ်းမိူင်းတႆး။ တႄႇဢဝ်ၸိူဝ်းၼႆႉ ၵူၼ်းၼႂ်းမိူင်းတႆးၼႆႉၵူၺ်း မီးသုၼ်ႇတႅပ်းတတ်းႁင်းၶေႃ။ ၽႂ်ဢမ်ႇလူဝ်ႇမႃးၸီႉၸမ်ႈ၊ ၽႂ်ဢမ်ႇလူဝ်ႇမႃးၶၢတ်ႈၶွပ်ႇ။ မိူင်းတႂ်ႈဢမ်ႇၵဵဝ်ႇတင်းႁဝ်း၊ မိူင်းႁိမ်းႁွမ်းဢမ်ႇၵဵဝ်ႇတင်းႁဝ်း၊ ၵမ်ႇၽႃႇလုၵ်ႈလႂ်ဢမ်ႇလူဝ်ႇမႃးၶၢတ်ႈၶွပ်ႇ တဵၵ်းတဵင်ႁဝ်းလႆႈ။ ၼႆႉပဵၼ်သုၼ်ႇၸတ်းသၢင်ႈႁၢင်ႈပွင်။ လဵဝ် ၼႂ်းသုၼ်ႇၸတ်းသၢင်ႈႁၢင်ႈပွင် ဢၼ်ဝႃႈသုၼ်ႇၵၢၼ်မိူင်း ယဝ်ႉ သုၼ်ႇၵၢၼ်ၵူၼ်း။ တီႈသုၼ်ႇၵၢၼ်ၵူၼ်းၼၼ်ႉ သီးပွႆးယေး လူမူယေး ပိၺ်ႇၺႃႇယေး ၸႅၼ်းမႃႇယေး ဢဝ်ၸဵမ်ၸိူဝ်းၼႆႉၵႂႃႇပႃးတင်းသဵင်ႈ။ ၵၢၼ်ပၢႆးမၢၵ်ႈမီး တႃႇတေၵႃႉၵူးတေႃႇၵၼ်ၼၼ်ႉ တေဝႆႉၸိူင်ႉႁိုဝ်။ လၢၼ်ႇဢၼ်ၶဝ်ႈဢၼ်ဢွၵ်ႇ ဢၼ်ၶႅၼ်ႈလိၼ်မိူင်းၼႆႉ ႁဝ်းတေၵဵပ်းၸိူင်ႉၼင်ႇႁိုဝ်၊ တေဝႆႉပိူင်မၼ်းၸိူင်ႉၼင်ႇႁိုဝ်။ ပၢႆးပိၺ်ႇၺႃႇ တီႈမီးတႆးၼမ် တေသွၼ်လိၵ်ႈတႆးၸိူင်ႉၼင်ႇႁိုဝ်၊ တီႈမီးပီႈၼွင်ႉလႃးႁူႇ တီႈမီးပီႈၼွင်ႉမူးသိူဝ်း တေႁဵတ်းႁိုဝ်ပူၵ်းပွင်ပၼ်တႃႇၶဝ်လႆႈသွၼ်ဢဝ်ပၢႆးပိၺ်ႇၺႃႇ။ တႄႇဢဝ်တေသွၼ် တေသွၼ်ၸိူင်ႉၼင်ႇႁိုဝ်။ ပေႃးဝႃႈၶိုၼ်ႈၵႂႃႇတီႈၵျွင်း မိူဝ်ႈလဵဝ်ႁဝ်းပဵၼ်ဝႆႉၸိူင်ႉၼင်ႇႁိုဝ်ၶႃႈလႃႇ။ ၵွပ်ႈပိူဝ်ႈႁဝ်းမီးသုၼ်ႇၸတ်းသၢင်ႈႁၢင်ႈပွင်လႄႈ လုၵ်ႈဢွၼ်ႇပေႃးသူင်ႇၵႂႃႇတီႈၵျွင်းမၢၼ်ႈ ဢွၼ်တၢင်းသုတ်းမၼ်းလႄႈ သွၼ်သင် ၺ ဢၶႃႇ လ တ တႃႇ။ တႃႇမၼ်းတေႁူႉၸၵ်း ၺ ဢၶႃႇ လ တ တႃႇၼၼ်ႉ 3 ဝၼ်းဢမ်ႇၵႃး 7 ဝၼ်း မၼ်းလႆႈၽိုၵ်းလႆႈတႄႉ ၺ ဢၶႃႇ လ တ တႃႇ ၺ ဝႃႈမွၼ်ႈသူပ်းမၼ်းမႃးယဝ်ႉ ၸင်ႇတေၵႂႃႇထၢမ် ၺ ဢၶႃႇ ဝႃႈသင် မၼ်းဢမ်ႇႁူႉ။ ယူႇၵႃႈႁိူၼ်းမၼ်းလၢတ်ႈၵႂၢမ်းတႆးၼႃႇ မၼ်းတေႁဵတ်းႁိုဝ် ၺ ဢၶႃႇ မၼ်းဢမ်ႇႁူႉ။ ၺ ၼႆႉပဵၼ်ၵၢင်ၶမ်ႈ၊ ဢၶႃႇ ၼႆႉပဵၼ်ၶၢဝ်းယၢမ်း၊ ၶၢဝ်းယၢမ်းၵၢင်ၶမ်ႈ၊ လ တ တႃႇ လိူၼ်လႅင်းလႅင်း။ ဢေႃႈ ႁႂ်ႈပေႃးႁူႉၸၵ်းဢၼ်ဝႃႈ ၺ ဢၶႃႇ လ တ တႃႇၼၼ်ႉ မိူဝ်ႈလႂ်မၼ်းဢူမ်လွတ်ႈႁႄ တွပ်ႇၸၼ်ႉပေႃးယဝ်ႉပဵၼ်ပီ ထႅင်ႈသွင်သၢမ်ပီမႃး မၼ်းၼင်ႇႁူႉတီႈပွင်ႇဢေႃႈ။ ၸိူင်ႉၼင်ႇၼၼ် လုၵ်ႈဢွၼ်ႇႁဝ်းၼႆႉ သမ်ႉတေႁူႉပိင်ႇၺႃႇၸိူင်ႉႁိုဝ်ဢဝ်လႃႇ။ ဢၼ်ႁဝ်းၶႂ်ႈႁႂ်ႈႁူႉ ဢၼ်ၶဝ်ၶႂ်ႈႁႂ်ႈႁူႉၼႆႉ ပဵၼ်ဢီႈသင်ၶႃႈလႃႇ။ ၺ ဢၶႃႇ မၼ်းပဵၼ်တူဝ် ဢ သရ လႄႈ ဢ သရ သွင်တူဝ်ၼၼ်ႉ ၶႂ်ႈႁႂ်ႈႁူႉၼၼ်ႉၵေႃႈ လ တ တႃႇ။ ၶႂ်ႈႁႂ်ႈမွၼ်ႈသူပ်းၵႂႃႇတီႈ ဢ သရ လႄႈ ဢ သရ ၼၼ်ႉၵူၺ်း။ ပိူဝ်ႈတႃႇတေႁူႉ ဢ သရ ဢ သရ ၼၼ်ႉ လုၵ်ႈဢွၼ်ႇတႆးၸိူဝ်းဢမ်ႇၸႂ်ႈမၢၼ်ႈ လုၵ်ႈဢွၼ်ႇၶၢင်ယၢင်းၶျၢင်းၸိူဝ်းဢမ်ႇၸႂ်ႈမၢၼ်ႈၼၼ်ႉသမ်ႉ လႆႈၶၢမ်ႇတုၵ်ႉၶၢမ်ႇယၢၵ်ႈႁေ ၵႂႃႇလဵပ်ႈၵႂႃႇႁဵၼ်းၵႂႃႇဝႃႈၸွမ်းယူႇ။ မီးၽွၼ်းလီဢီႈသင် ၶႂ်ႈပၼ်ဢီႈသင်ၶႃႈလႃႇ။ ပေႃးၵၢင်ၶမ်ႈမီးလိူၼ်လႅင်းဢိူဝ်ႈ၊ ၵၢင်ၶမ်ႈၼႆႉမီးလိူၼ်ဢိူဝ်ႈ၊ ၵၢင်ဝၼ်းၼႆႉမီးဝၼ်းဢိူဝ်ႈ၊ ၶႂ်ႈပၼ်တၢင်းႁူႉဢၼ်ၼၼ်ႉၵူၺ်း။ ပေႃးၼၼ် ပေႃးထၢၼ်ႈဝႃႈၶႂ်ႈပၼ်ဢၼ်ၼၼ်ႉၵူၺ်း ဢဝ်တင်းၵႂၢမ်းတႆးႁေ ၼႄလုၵ်ႈ ၼႆႉပဵၼ်ဝၼ်းဢိူဝ်ႈ မၼ်းဢွၵ်ႇၵၢင်ဝၼ်း၊ ၼႆႉပဵၼ်လိူၼ်ဢိူဝ်ႈ မၼ်းဢွၵ်ႇၵၢင်ၶမ်ႈ။ ဢဝ်တင်းၵႂၢမ်းဝွၵ်းဢၼ်ၼႆႉသွၼ်လႄႈ ႁဝ်းၶႃႈယၢမ်ႈတႅမ်ႈမႃး ၼႃႈမူၼ်းၶၢဝ်ၶၢဝ် ယူႇၵၢင်ႁၢဝ် သၢဝ်ထၢင်ႇသင်ဝႃႈ လုၵ်ႈယိင်းသၢဝ်၊ ၼႃႈမူၼ်းၶၢဝ်ၶၢဝ် ယူႇၵၢင်ႁၢဝ် သၢဝ်ထၢင်ႇဝႃႈဝၼ်း ထၢင်ႇဝႃႈဝၼ်း။ ၼႃႈမူၼ်းၶၢဝ်ၶၢဝ် ယူႇၵၢင်ႁၢဝ် တွပ်ႇႁႂ်ႈမႅၼ်ႈမႅၼ်ႈ လုၵ်ႈယိင်းသၢဝ်၊ ၼႃႈမူၼ်းၶၢဝ်ၶၢဝ် ယူႇၵၢင်ႁၢဝ် သၢဝ်ထၢင်ႇလၢဝ်လႅင်း ထၢင်ႇလၢဝ်လႅင်း။ ပႆႇၸႂ်ႈ။ ၼႃႈမူၼ်းၶၢဝ်ၶၢဝ် ယူႇၵၢင်ႁၢဝ် မႄႈမႄႈတေလၢတ်ႈ လုၵ်ႈယိင်းသၢဝ်၊ ၶၢဝ်ၶၢဝ်လႅင်လႅင် ယုမ်ႇၶူဝ်ပႅင်း ပိူၼ်ႈႁွင်ႉလုၵ်ႈလိူၼ်လႅင်း။ တင်းၵႂၢမ်းဝွၵ်း တင်းၵႂၢမ်းဢၼ်မႄႈမၼ်းဢွၼ်သွၼ် မႄႈမၼ်းဢွၼ်တၢၼ်ႈ ဢူႈမၼ်းဢွၼ်လၢတ်ႈၼၼ်ႉႁေယဝ်ႉ ပူင်သွၼ်ပၼ်ၼႂ်းႁူင်းႁဵၼ်း တင်းသဵင်မၼ်းၵေႃႈ ဝၢၼ်ႁူၸႂ်မၼ်း မၼ်းႁူႉၸၵ်းၵႂႃႇ တီႈပွင်ႇမၼ်းၵေႃႈႁူႉ။ လၢႆးၼင်ႇၼႆ ပိူၼ်ႈႁွင်ႉဝႃႈ mother tongue, mother language။ ၵူႈၸၢဝ်းၶိူဝ်းၼႆႉ တိုၼ်းမီးသုၼ်ႇ ပိူဝ်ႈတႃႇဢဝ်တင်းၵႂၢမ်းလၢတ်ႈလိၵ်ႈလၢႆးၸဝ်ႈၵဝ်ႇႁေ ပူင်သွၼ်ပၼ်လုၵ်ႈဢွၼ်ႇ ႁႂ်ႈပေႃးယႂ်ႇမႃးၵႃႈသုင် ႁႂ်ႈပေႃးလၵ်းလႅမ်သႅမ်ၵႃႈဢေႃႈ။ ႁဵတ်းသင်ႁဝ်းမီးသုၼ်ႇၶႃႈလႃႇ။ ၸိုင်ဝႃႈႁဝ်းႁူမ်ႈၵၼ်တင်းမိူင်း မိူဝ်ႈလူင်းလၢႆးမိုဝ်းၵၼ်မႃး တီႈလိုၵ်ႉႁူမ်ႈမၢႆပၢင်လူင်ၼၼ်ႉဝႃႈႁိုဝ် မိူင်းၸိူဝ်းဢၼ်မႃးႁူမ်ႈၵၼ်ႁေ တင်ႈပဵၼ်ပျီႇထွင်ႇၸု မိူင်းႁူမ်ႈတုမ်ၼၼ်ႉ ဝၢႆးလင်တင်ႈမိူင်းယဝ်ႉ တၵ်းမီးသုၼ်ႇၸတ်းသၢင်ႈႁၢင်ႈပွင်ၽဵင်ႇပဵင်းၼင်ႇၵၼ်။ မိူင်းတႆးတၵ်းလႆႈဢုပ်ႉပိူင်ႇ လိၵ်ႈလၢႆးၵႂၢမ်းလၢတ်ႈ ၾိင်ႈငႄႈၾိင်ႈထုင်းၶွင်ၸိူဝ်ႉၶိူဝ်းၽႂ်မၼ်း မီးသုၼ်ႇယုၵ်ႉယွင်ႈပူၵ်းပွင် ငိုၼ်းတွင်း ဢၼ်ၸၢႆႇဢၼ်ၸႂ်ႉ တၵ်းတေႁႂ်ႈလႆႈၵုမ်ႇထူၼ်ႈဝႃႈၼႆဢမ်ႇႁိုဝ်။ ဢမ်ႇပဵၼ်မႃး ဢၼ်ဝႃႈၼၼ်ႉ ဢမ်ႇလူဝ်ႇလၢတ်ႈယဝ်ႉ။ ဢၼ်ၵဝ်ၶႃႈၶႂ်ႈလၢတ်ႈၼႆႉ ၸိူင်ႉၼင်ႇၼႆ ႁဝ်းႁူႉၸၵ်းယူႇသေတႃႉၵေႃႈ ႁဝ်းဢမ်ႇမီးယႃႈၵႄႈမၼ်းယဝ်ႉၶႃႈႁႃႉ။ တေဢမ်ႇၵႄႈလႆႈယဝ်ႉၶႃႈၼႄႇ။ ပိူၼ်ႈဝႃႈတင်ႈလႄႈ ပႃႇတီႇပၢႆးမိူင်း ႁဝ်းၸင်ႇတင်ႈ ဢမ်ႇမီးတီႈပွင်ႇမၼ်း။ ၼႂ်းဢၼ်မီးသုၼ်ႇတင်ႈပႃႇတီႇပၢႆးမိူင်းၼၼ်ႉ ၵူၼ်းၵူႈၵေႃႉ ၵိူတ်ႇၵိုၵ်းပႃးမႃးသုၼ်ႇလႆႈဢၼ်ၼိုင်ႈ ပိူဝ်ႈတႃႇတေတွတ်ႈမႄးပၼ်သဵင်ပၼ်ပိူၼ်ႈ လိူၵ်ႈၵေႃႉၼႆႉၵေႃႉၼႆႉ ႁဵတ်းၽူႈတၢင်တူဝ်ၵဝ် ဢၼ်ဝႃႈၼၼ်ႉၵေႃႈ မီးသုၼ်ႇ။ ႁဵတ်းၼၼ်ဢမ်ႇဢႃးလႃး တၢမ်တူဝ်ၸဝ်ႈၵဝ်ႇ မီးသုၼ်ႇပိူဝ်ႈတႃႇၶဝ်ႈလိူၵ်ႈတင်ႈၵွၼ်ႇ။ ၵူၼ်းၵူႈၵေႃႉၼႆႉ ပွႆႇႁႂ်ႈဢႃႇယုမၼ်းတဵမ်ၵူၺ်း။ မိူဝ်ႈၼၼ်ႉမႃး ၵူၼ်းတႆးၼႆႉ ႁွႆးဝႃႈၸဝ်ႈၵဝ်ႇမီးသုၼ်ႇပိူဝ်ႈတႃႇၶဝ်ႈလိူၵ်ႈတင်ႈၼႆၵေႃႈ ဢမ်ႇႁူႉၸၵ်း။ ၵမ်ႈၼမ်ၼမ်ၶႃႈၼႃႇ။ ႁွႆးဝႃႈ ပေႃးဝႃႈၶဝ်ႈလိူၵ်ႈတင်ႈ ၸဝ်ႈၵဝ်ႇသမ်ႉတေၸၢင်ႈမီးသုၼ်ႇၸိူင်ႉႁိုဝ်ႁေ မႃးပူၵ်းပွင်ပၼ်ဝၢၼ်ႈမိူင်း မႃးပူၵ်းပွင်ပၼ်ၼႂ်းပွၵ်ႉၼႂ်းၽၢႆႇ ဢမ်ႇႁူႉၸၵ်း။ ႁဵတ်းသင်လႄႈဢမ်ႇႁူႉၸၵ်း။ ၵၢၼ်မိူင်းဢၼ်ဝႃႈၼၼ်ႉ ၵွပ်ႈပိူဝ်ႈၵူႈပၢၼ်ပၢၼ် ၶုၼ်ၵူႈသိုပ်ႇသိုပ်ႇ ၵူၺ်းသွၼ်ႁႂ်ႈႁဝ်းၶႃႈ ငိူဝ်ႈမႃး ယွၵ်းမႃး။ ၵူၼ်းႁဵတ်းၵၢၼ်မိူင်းၼႆႉ ပဵၼ်ၵူၼ်းယွၵ်း ပဵၼ်ၵူၼ်းလိင်ႉ ၵူၼ်းလႄႇ ၵူၼ်းႁဵတ်းပႅတ်ႉၵိၼ်။ ၵူၼ်းႁဵတ်းၵၢၼ်ၶုၼ်ၼႆႉ ပဵၼ်ၽူႈလၵ်ႉၵူၼ်းၸူၼ်။ ဢဝ်လၢႆးၼႆႉ ပွၼ်ႈသွၼ်ၵၼ်မႃး၊ ဢဝ်လၢႆးၼႆႉ သိုပ်ႇၽိူၼ်ၶူးယိုၼ်ႈပၼ်ၵၼ်မႃး။ ပေႃးဝႃႈမိူဝ်ႈပၢၼ်ပူၼ်ႉမႃးၸိူဝ်းၼၼ်ႉ တေႃႇတႄႉလႆႈပဵၼ်ၵွၼ်းဝဵင်းဢွၼ်ႇၵူၺ်း ၶုၼ်ၵွၼ်းဝဵင်းဢွၼ်ႇၵူၺ်း၊ ငိုၼ်းလိူၼ်မၼ်း တေႃႇတႄႉလႆႈ 400-500 700-800 ၸိူဝ်းၼၼ်ႉ ၵိုတ်းဝႆႉလူတ်ႉၵႃးႁိူၼ်းယေး။ ပၢၼ်ပူၼ်ႉမႃး တေႃႇထိုင်ဢမ်ႇပေႃးႁိုင် ပူၼ်ႉမႃး 5 ပီပုၼ်ႉၼၼ်ႉ လုတ်ႉတေႃႇၵူႈၸႄႈဢၼ်ၼိုင်ႈၵေႃႉ တေႃႇတႄႉလႆႈ 500,000 200,000။ ဝၢႆးလင်လိုဝ်ႈၵႂႃႇ မၢင်ၵေႃႉတင်ႈလႆႈႁေႃႇတႄႇပဵၼ်လင် တီႈမိူင်းမၼ်းတလေး ယၢင်ႇၵုင်ႇ ဢဝ်ဢီႈသင်ႁဵတ်းၶႃႈလႃႇ။ တေဝႃႈၸိူဝ်းႁဵတ်းၵၢၼ်ၶုၼ် ၸိူဝ်းႁၢပ်ႇထၢမ်းၵၢၼ်ၶုၼ် ၵႆႉၵႆႉဝၢင်းၵၼ်ၼႃႇ ငိုၼ်းလိူၼ်မၼ်းတႄႉဢမ်ႇၼမ် ၵူၺ်းၵႃႈၸႃႉပွၵ်ႈမၼ်းလိူင်ႇဢိူဝ်ႈ။ ၼွၵ်ႈလႅၵ်ႈမၼ်းၼမ်ဢိူဝ်ႈ။ ဢမ်ႇဢၢႆၵၼ်ႁေ ပၢႆဢဝ်ၵုင်ႇဢဝ်မုၼ်ႁေ လၢတ်ႈၼႄၵၼ်ထႅင်ႈၵွၼ်ႇ။ လုၵ်ႈႁဝ်းတႄႉ ႁဵတ်းတီႈယေႇၼၢၼ်ႇဢိူဝ်ႈ လၵ်းၶႃးတႄႉဢမ်ႇၼမ်ၼႃႇ ၵူၺ်းႁူႉၼႃႇ ဢမ်ႇဢၢႆႁေ ပၢႆတေႃႉတႆႇၶႆႈၼႄၵၼ်ထႅင်ႈၵွၼ်ႇ။ ၾိင်ႈယၢမ်ႈတၢင်းယွၵ်းမဵဝ်းၼႆႉ ပိူၼ်ႈဢွၼ်ႁဝ်းႁဵတ်း ႁဝ်းသမ်ႉသူင်ၸွမ်း။ မိူဝ်ႈလဵဝ်ဢမ်ႇၸႂ်ႈၸိူင်ႉၼၼ်ယဝ်ႉ။ ႁဵတ်းၸိူင်ႉၼၼ်ဢမ်ႇပဵၼ်ယဝ်ႉ။ မီးတိုဝ်ႉတၢင်းတႃႇတေၶဝ်ႈႁူမ်ႈၸွမ်းယဝ်ႉ။ ၵွပ်ႈပိူဝ်ႈႁဝ်းဢမ်ႇမေႃဝၵ်ႉတိုဝ်ႉတၢင်းလႄႈ မိူဝ်ႈ 2015 တႆးပွတ်းဢွၵ်ႇၶူင်းၵဝ်ႈဝဵင်း ဢမ်ႇမီးတႆးၸႅတ်ႈၸႅတ်ႈၵေႃႉလႂ် ၶိုၼ်ႈပဵၼ်ၶုၼ် ၶိုၼ်ႈပဵၼ်တႅၼ်းၽွင်း။ ဝႃႈၸိူင်ႉၼၼ် ၵဝ်ပဵၼ်တႆးဢိူဝ်ႈၼႆၵမ်း ပီႈသူမ်ၶျၢႆး တေမႃးငႅၼ်းၶေႃးၶႃႈၵွၼ်ႇ။ ၸႂ်ႈဢိူဝ်ႈ မၼ်းပဵၼ်တႆး ၵူၺ်းၵႃႈ မၼ်းၸုၵ်းမၼ်ႈတီႈလႂ်ၶႃႈလႃႇ၊ မၼ်းၸုၵ်းၸင်ႈတီႈလႂ်ၶႃႈလႃႇ၊ ၸုၵ်းၸင်ႈၼိူဝ်ၽႃႇတိၼ်သၢင်ႇသီႈဢိူဝ်ႈ။ ၸႂ်ႈၶႃႈၼႄႇ။ မၢင်ၵေႃႉမီးထႅင်ႈဢိူဝ်ႈ ဢွင်ႇပေႉၵႂႃႇ ဢမ်ႇၸၢင်ႈတၢင်တူဝ်တႆးလႆႈတဵမ်တီႈ။ ၵွပ်ႈသင်၊ မၼ်းၸုၵ်းၸင်ႈၼိူဝ်ၽႃႇတိၼ်ၼူၵ်ႉယုင်းဢိူဝ်ႈ။ ႁဵတ်းသင် မိူဝ်ႈၵႆႈႁဝ်းလၢတ်ႈယူႇ ၶိူဝ်းသိူဝ်ဝႃႈ ၸိူဝ်ႉသိူဝ်ဝႃႈ ပိုၼ်းသိူဝ်ဝႃႈ သိူဝ်ၸၵႃႉသိူဝ်ၸိူဝ်းၼၼ်ႉ ဢမ်ႇမေႃႁွမ်းပဵၼ်တူဝ်လဵဝ် ၸုမ်းလဵဝ် ၸႂ်လဵဝ်ႁေ ၶဝ်ႈလိူၵ်ႈတင်ႈ ပိူဝ်ႈတႃႇတေၵႅတ်ႇၶႄႁႄႉၵင်ႈသုၼ်ႇလႆႈသုၼ်ႇပဵၼ် ၶွင်ၵူၼ်းတႆးၶိူဝ်းသိူဝ်ၼၼ်ႉၶႃႈလႃႇ။ ဢမ်ႇႁူႉၸၵ်း တႅၵ်ႇယႅၵ်ႈၵၼ်။ ၵူၼ်းႁဵတ်းမၼ်းၵေႃႈ တႅၵ်ႇယႅၵ်ႈၵၼ်၊ ၵူၼ်းတွတ်ႈသဵင်ပၼ်ႁႅင်းမၼ်းၵေႃႈ တႅၵ်ႇယႅၵ်ႈၵၼ်။ ႁဵတ်းသင်လႄႈတႅၵ်ႇယႅၵ်ႈ၊ ဢမ်ႇႁူႉၸၵ်းတီႈပွင်ႇတီႈပဵဝ်ၵၢၼ်မိူင်း။ ထၢင်ႇဝႃႈတေလႆႈၵႂႃႇႁိမ်တီႈၼင်ႈ တၢင်ႇမွၼ်းမွၼ်းလူင်၊ ထၢင်ႇဝႃႈပဵၼ်တႃႈၶုၼ် ဢမ်ႇၸႂ်ႈ။ တႅၼ်းၽွင်းၼႆႉ ပဵၼ်တီႈၼင်ႈပုၼ်ႈၽွၼ်းဢေႃႈ၊ ပဵၼ်တီႈယူႇပုၼ်ႈၽွၼ်း။ ပိူဝ်ႈတႃႇဝၢၼ်ႈၵဝ်ဝဵင်းၵဝ်ၼႆႉ ၵူၼ်းဝဵင်းၵူၼ်းဝၢၼ်ႈၵဝ်ဢမ်ႇတၼ်းလႄႈ ၵဝ်တၵ်းတေၶၢမ်ႇၸုၼ်ႉတူဝ်ၸုၼ်ႉၶိင်ႇယၢမ်းၵဝ်ႁေယဝ်ႉ ၵႂႃႇၶၢမ်ႇႁၢပ်ႇၶမ်း ႁၢပ်ႇထမ်းတၢင်ၶဝ် ၼႂ်းလုတ်ႉတေႃႇသၽႃးၼၼ်ႉ ပေႃးဝႆႉၸႂ်ၸိူင်ႉၼၼ်ႁေၵႂႃႇ ၵွပ်ႈပိူဝ်ႈမၼ်းၶၢမ်ႇယၢပ်ႇၶၢမ်ႇထမ်းၼႆ တေပၼ်မၼ်း 1 လိူၼ် 10 သႅၼ်၊ ၼွၵ်ႈလိူဝ် 10 သႅၼ် ပေႃးမၼ်းၵိၼ်ထႅင်ႈ ႁဝ်းပူတ်းပႅတ်ႈမၼ်း တူၵ်းလႆႈၵမ်းလဵဝ်။ ပိူဝ်ႈတႃႇမၼ်းတေၵႂႃႇႁဵတ်းလႆႈ တဵမ်တီႈလီငၢမ်း တႆးၶႂ်ႈမီးလၢႆသိပ်းပႃႇတီႇၵေႃႈလီယဝ်ႉ။ ၸိူဝ်းပဵၼ်ၵူၼ်းမိူင်းတေလိူၵ်ႈဢဝ်ၼၼ်ႉ ၵေႃႉလႂ်ၸုမ်းလႂ်ၵူၺ်း တေတၢင်တူဝ်ႁဝ်းလႆႈ၊ ၵေႃႉလႂ်ၵူၼ်းလႂ်ၵူၺ်း တေႁဵတ်းလႆႈ ၼႃႈတႃၼႃႈဝၢၼ်ႈတႃသူၼ်ႁဝ်းၼႆ လိူၵ်ႈဢၼ်လီသေပိူၼ်ႈ လိူၵ်ႈဢၼ်ၵတ်ႉၶႅၼ်ႇသေပိူၼ်ႈႁေ ယုၵ်ႉတၢင်ႇႁႂ်ႈမၼ်းၽႅဝ်ၵႂႃႇၼႂ်းသၽႃးတႅၼ်းၽွင်းၼၼ်ႉလႄႈ ၼႂ်း 5 ပီၵမ်းၼႆႉ ၵိုင်ႉၵၢင်ႉပႆႇႁဵတ်းပၼ်သင်လႆႈၵေႃႈ ထႅင်ႈၵမ်းတေမႃး ယူႇမၼ်းၵတ်ႉၶႅၼ်ႇတိူဝ်းလိူဝ်ၼႆႉ ယူႇမၼ်းၸၢင်ႈၼႄပၼ်သၢႆသဵၼ်ႈတၢင်း ပိူဝ်ႈတႃႇထႅင်ႈလၢႆဝဵင်းလၢႆဝဵင်း တေၵႂႃႇၶဝ်ႈႁူမ်ႈ တေဢဝ်ၸိူဝ်းၼႆႉ ပၢႆးဝူၼ်ႉႁဝ်း ပေႃးလီလႅၵ်ႈယဝ်ႉ။ ပေႃးတၢင်းဝႃႈ ဢမ်ႇလႅၵ်ႈၸိူင်ႉၼၼ် ႁဝ်းၶႃႈတေၺႃးဢၼ်ပိူၼ်ႈ လႅၼ်ပၼ်ပိုၼ်းႁဝ်းထႅင်ႈၵမ်းၼိုင်ႈ။ ၵွပ်ႈသင်ၶႃႈလႃႇ၊ ႁဝ်းၶႃႈဢမ်ႇလူပိုၼ်း။ တီႈတႄႉ ဢၼ်ႁဝ်းၶႃႈမႃးႁဵတ်းပၢင်တၢၼ်ႈၶႆႈၼႆႉ လၢတ်ႈငၢႆႈငၢႆႈ မၼ်းၶွင်ႈဝႆႉ လူလိၵ်ႈလႄႈယဝ်ႉ။ လူလိၵ်ႈလႄႈၼႆ ပေႃးဝႃႈၸိူင်ႉၼၼ်ယဝ်ႉၶႃႈ။ သုတ်းတီႈဢမ်ႇတၼ်းလူၼၼ်ႉၼႃႇ ၸင်ႇမႃးၼင်ႈထွမ်ႇသူ တေဝႃႈၼၼ်ၶႃႈၼေႃႈ။ ႁဵတ်းသင်လႄႈ လူလိၵ်ႈလႄႈၼႆ ပေႃးဢမ်ႇလူလိၵ်ႈ ဢမ်ႇႁူႉပိုၼ်း။ ပေႃးဢမ်ႇႁူႉပိုၼ်း ပဵၼ်ၵူၼ်းငိူဝ်ႈၼႆ ပိူၼ်ႈၵေႃႈလၢတ်ႈယူႇ၊ ၶဝ်ၵေႃႈႁူႉၸၵ်းယူႇ။ ၵမ်းၼႆႉ ၼႂ်းၵူၼ်းႁူႉပိုၼ်း ၵူၼ်းလူပိုၼ်းၼၼ်ႉသမ်ႉ တေမီးၵူၼ်းသွင်ထၢၼ်ႈ။ ထၢၼ်ႈၼိုင်ႈၼႆႉ ပဵၼ်ၵူၼ်းလႅၼ်ႇပိုၼ်း ၵတ်ႉၶႅၼ်ႇပိုၼ်း၊ ထၢၼ်ႈၼိုင်ႈၼႆႉ ပဵၼ်ၵူၼ်းလႅၼ်ပိုၼ်း။ ႁဝ်းၺႃးပိူၼ်ႈလႅၼ်ပိုၼ်းမႃး 70 ပီမိူင်းယဝ်ႉ။ ပိုၼ်းတႄႉမၼ်းၼၼ်ႉ ပဵၼ်ဢီႈသင် ပေႃးႁဝ်းဢမ်ႇၵႂႃႇလၢတ်ႈ ပေႃးႁဝ်းဢမ်ႇၵႂႃႇလၢတ်ႈထိုင်တီႈ ႁႂ်ႈပေႃးၽႅဝ်ၼႂ်းသၽႃးလုတ်ႉတေႃႇၼၼ်ႉ မၼ်းဢမ်ႇၶဝ်ႈတၢင်းၵၢၼ်။ ပိူဝ်ႈတႃႇတေလၢတ်ႈႁႂ်ႈမၼ်းထိုင်တီႈၶဝ်ႈတၢင်းၵၢၼ်ၼၼ်ႉ တၵ်းတေလႆႈၶဝ်ႈၸႂ်ယူႇ လွင်ႈၵၢၼ်ဢၼ်ၼႆႉ။ ႁဵတ်းဢၼ်ၼႆႉၵူၺ်း ၵုမ်ႇထူၼ်ႈဢဝ်ဝႃႈ ပႆႇၵုမ်ႇထူၼ်ႈၶႃႈ။ ၽၢႆႇတီႈၼႂ်းၵူႈႁွင်ႈၵၢၼ်ၶွင်လူင်ပွင်ၸိုင်ႈ ဢၼ်ႁွင်ႉဝႃႈ ဢသူဝ်းယဝုၼ်ႇထၢၼ်း တီႈတႄႉမၼ်းပဵၼ် ပျီႇတူႉဝုၼ်ႇထၢၼ်း ၸိူဝ်းၼၼ်ႉၵေႃႈ မိူဝ်ႈၵႆႈလုင်းၾႃႉလၢတ်ႈယူႇ ႁူႉယူႇဢမ်ႇႁဵတ်း ႁဵတ်းယူႇဢမ်ႇႁူႉ။ ၵူၼ်းလႆႈပွႆႉလႆႈၶူးမႃးၼမ်ဝႃႈၼမ် ပေႃးဝႃႈႁႂ်ႈၵႂႃႇႁဵတ်းဝုၼ်ႇထၢၼ်းလႄႈ ဢမ်ႇႁဵတ်း။ ဝုၼ်ႇထၢၼ်းဢမ်ႇလႆႈၵိၼ်ၼႃႇ တေဝႃႈ ယူႇတၢင်းၼွၵ်ႈဢမ်ႇလႆႈၵိၼ်သင် ၵေႃႈဢမ်ႇၵႃႈႁိုဝ်ၼင်ႇၵဝ်ႇ။ ၽၢႆႇၼိုင်ႈ ၵူၼ်းၼုမ်ႇႁဝ်းပၢၼ် မိူဝ်ႈပၢၼ်ၶႃႈၶဝ်ၼၼ်ႉၶႃႈၼေႃႈ တေႃႇထိုင်ဢၼ်ပူၼ်ႉမႃး 14-15 ပီၸိူဝ်းၼႆႉ မိူဝ်ႈလဵဝ်ၼႆႉ ၶႃႈဢမ်ႇႁတ်းတႃႉၶႃႈၼႃႇ လႆႈပွႆႉ ၵႂႃႇၶိုၼ်ႈၼိူဝ်ၸၼ်ႉၸွမ် ၸၼ်ႉၸွမ် ၸၼ်ႉၸွမ် ဢၼ်ၶဝ်ဝႃႈၼၼ်ႉ ၼႂ်းမိူင်းမၢၼ်ႈ မီးပဵၼ် 136 လင် 160 ပၢႆလင် လိူင်ႇပိူဝ်ႇလိူဝ်ႉမၼ်း။ မိူဝ်ႈၼၼ်ႉ တေႃႈတႄႉ မီးယၢင်ႇၵုင်ႇတႅၵ်ႉၵသူဝ်ႇ မၼ်းလေးတႅၵ်ႉၵသူဝ်ႇၼၼ်ႉ မႃးပဵၼ်သင် ပဵၼ်ၵူၼ်းၵတ်ႉၵူၼ်းၵႃႈ ပေႃးလူင်းၵျွင်းမႃး။ မိူဝ်ႈလဵဝ် ၸၼ်ႉၸွမ်မီးပၢၵ်ႇပၢႆ ၸိူဝ်းလူင်းၵျွင်းမႃး မီးဢၢၼ်ႇလၢၼ်ႉမၼ်း။ ပေႃးဝႃႈတေၶဝ်ႈၵၢၼ်ႁဵတ်းၵၢၼ် မႃးထတ်းတူၺ်းတႄႉတႄႉ ဢမ်ႇမေႃႁင် တေႁဵတ်းႁိုဝ်မေႃၶႃႈလႃႇ။ 1 ပီလႂ် ၸိူဝ်းဢဝ်သႃႇပိသႂ်ႇယူႇ လႆႈၵႂႃႇၶိုၼ်ႈ 1 လိူၼ်။ ၼႂ်း 1 လိူၼ်လႂ်ၼၼ်ႉ ၶဝ်တၼ်းလႆႈသွၼ်လၢႆၼႃႇရီႇ 100 ၼႃႇရီႇ ယင်းဢမ်ႇတၼ်းတဵမ် ၶိုၼ်ႈၸၼ်ႉၼိုင်ႈယဝ်ႉ။ ပေႃးဝႃႈ 300 ၼႃႇရီႇတဵမ်ၵေႃႈ လႆႈပွႆႉဢၼ်ၼိုင်ႈယဝ်ႉ။ ယင်းပႆႇၵႂႃႇတၢၼ်ႇ လုၵ်ႈႁဵၼ်းၸၼ်ႉပႅတ်ႇ ၶွင်မိူင်းၼွၵ်ႈၶဝ် လူလိၵ်ႈလဵၼ်ႈႁင်းၵူၺ်းမၼ်းၼႃႇ 300 ၼႃႇရီႇၼၼ်ႉ။ ၼႆႉႁဝ်းၶႃႈသမ်ႉ တေႁဵတ်းႁိုဝ်ဝႃႈ မၼ်းပဵၼ်ၵူၼ်းမေႃၵူၼ်းၵတ်ႉ။ ဢၼ်ဝႃႈမၼ်းမေႃမၼ်းၵတ်ႉၼၼ်ႉ ပိူင်မၼ်းပဵၼ်မႃးၼႃႇ ၵၢပ်ႈမၼ်းပဵၼ်မႃးၼႃႇ ၶိတ်ႉမၼ်းပဵၼ်မႃးၼႃႇ တေဝႃႈၵၼ်ၼႃႇ။ ၶိတ်ႉၼၼ်ႉ ၽႂ်ႁဵတ်းၶႃႈလႃႇ၊ ၵၢပ်ႈၼၼ်ႉ ၽႂ်ႁဵတ်းၶႃႈလႃႇ၊ ပၢၼ်ၼၼ်ႉ ၽႂ်ႁဵတ်းၶႃႈလႃႇ၊ ၽႂ်ၽၢၼ်ႇသွင်ႇၶႃႈလႃႇ၊ ပဵၼ်ၵူၼ်းႁဵတ်းဢဝ်ၵူၺ်းၶႃႈလူး။ ၼႂ်းၵူၼ်းတေႃႇၵူၼ်းၼၼ်ႉ သင်ၸိူဝ်ႉဝႃႈ ႁဝ်းၵေႃႈယုမ်ႇယမ်ဝႃႈ ႁဝ်းပဵၼ်ၸၢဝ်းၶိူဝ်း ဢၼ်ပူၵ်းတင်ႈမိူင်းႁူမ်ႈတုမ်ၼႆႉမႃး ၶိူဝ်းၼိုင်ႈဢေႃႈ။ ဢၼ်သူႁဵတ်းၼၼ်ႉ ဢမ်ႇတြႃး၊ ဢၼ်သူလႅၼ်ႁဝ်းၼၼ်ႉ ပဵၼ်ပိုၼ်းၵႅၵ်ႉ၊ ႁဝ်းၼႆႉ မီးၵူၼ်းလႅၼ်ပိုၼ်းဢေႃႈ။ ၼၼ်ႉလႄႈ ႁဝ်းတေဢဝ်ပိုၼ်း ဢၼ်ၸႅတ်ႈဢၼ်ၸႂ်ႈမၼ်း လူၼႄသူ တၢင်ႇၼႄသူ ပၢၵ်ႈၼႄသူ ၶႂၢႆးၼႄသူၼႆ ၸွင်ႇပႃႈမီးၽူႈႁတ်းငၢၼ် ဢၼ်ၵႂႃႇႁတ်းလၢတ်ႈ ၼႂ်းတႅၼ်းၽွင်းယဝ်ႉၼႆ မိူဝ်ႈလဵဝ်ႁၼ်ငဝ်းမၼ်းမႃးယဝ်ႉ။ ၵူၺ်းၵႂႃႇမိူဝ်းၼႃႈ ႁဝ်းၶႃႈတၵ်းတေလႆႈႁႃဢဝ်ၵူၼ်းမဵဝ်း ဢၼ်တေတၢင်တူဝ်ႁဝ်းၶႃႈ ဢၼ်တေၵႂႃႇႁဵတ်းၵၢၼ်ပၼ်ႁဝ်းၶႃႈတႄႉတႄႉၼၼ်ႉ ႁႃတူၺ်းၵူၼ်းမဵဝ်းၼင်ႇၼၼ် တေႁႃၵူၼ်းၸိူင်ႉၼင်ႇၼၼ် မၼ်းၸုၵ်းမၼ်ႈ မၼ်းယၼ်မၼ်ႈၼိူဝ်လႂ် ႁႃတူၺ်းငၢႆႈငၢႆႈၵူၺ်း။ ဢမ်ႇလူဝ်ႇၵႂႃႇၵွင်ႉၵႃးၸွမ်း မၼ်းမီးပဵၼ်ၵႃႈႁိုဝ်ၵႃႈႁႃၼၼ်ႉ မိူၼ်ၸိူင်ႉလၢႆးၼူၵ်ႉယုင်း ၶဝ်သူၼ်းတုမ်ႇမႃးၸိူင်ႉႁိုဝ် ယႃႇပေတူၺ်းၵူၼ်း တူၺ်းပႃႇတီႇလႄႈ ၼႆဝႃႈ။ ႁဵတ်းသင် ပႃႇတီႇၼႆႉ ပိူဝ်ႈတႃႇမူၼ်ႉမႄးလၵ်းမိူင်းၼႆ လီယဝ်ႉ။ ႁဵတ်းသင်လႄႈ တေမူၼ်ႉမႄးလၵ်းမိူင်းၶႃႈလႃႇ။ ဢၼ်ဢဝ်ႁဝ်းၶႃႈၸူမ်ယူႇ၊ ဢၼ်ဢဝ်ႁဝ်းၶႃႈ ယႃႇႁႂ်ႈလႆႈသွၼ်လိၵ်ႈယူႇ၊ ဢၼ်ဢဝ်လွၵ်းလိၼ်ၼႃးႁဝ်းၶႃႈ ပိူၼ်ႈဢဝ်သႃႇလီႇၼႆႉမႃးထူမ် ယႃႇႁႂ်ႈပေႃးမီးသုၼ်ႇလၢတ်ႈယူႇ။ လၢၼ်ႇဝဵင်းလၵ်းဝဵင်းႁဝ်း လတ်းလၢၼ်ႇၵႂႃႇ လတ်းလၢၼ်ႇမႃး လႆႈပၼ်ငိုၼ်းၼင်ႇၵၼ်ယူႇ။ မိူင်းလၵ်းမိူင်းႁဝ်း တိတ်းၸပ်းမိူင်းထႆးဝႆႉ ၶွၼ်ႇမၼ်းလႆမႃး ၵူၼ်းမိူင်းႁဝ်း ဢမ်ႇလႆႈၵိၼ်လႆႈၸၢႆႇၸွမ်းယူႇ၊ လႆႈႁၢမ်းယူႇ။ ၸိူဝ်းၼႆႉ တင်းသဵင်ႈတင်းသဵင်ႈၼႆႉ ပဵၼ်ဢီႈသင်ၵၼ်လႃႇ။ ပဵၼ်ယွၼ်ႉလၵ်းမိူင်းၼၼ်ႉ ႁူမ်ႇငမ်းဝႆႉ။ လၵ်းမိူင်းၼၼ်ႉ တႅမ်ႈဝႆႉဝႃႈ ၵႃႈပဵၼ်ငိုၼ်းလႆမႃး တၵ်းတေလႆႈသူင်ႇတီႈငဝ်ႈၸိုင်ႈၼေႇပျီႇတေႃႇ။ လၵ်းမိူင်းတႅမ်ႈဝႆႉဝႃႈ လိၵ်ႈမၢၼ်ႈ ၵႂၢမ်းမၢၼ်ႈၵူၺ်း ပဵၼ်ၵႂၢမ်းလိၵ်ႈဢၼ်ၶဝ်ႈတၢင်းၵၢၼ် ဢၼ်တေလႆႈသွၼ်ၼႂ်းႁူင်းႁဵၼ်း ဢၼ်တေလၢတ်ႈၼႂ်းၸု ၼႂ်းလုမ်း။ လၵ်းမိူင်းတႅမ်ႈဝႆႉဝႃႈ လိၼ်ႁႆႈလွၵ်းၼႃး တိုၵ်းႁႆႈလွၵ်းၼႃး တီႈလိၼ်တင်းသဵင်ႈ ၵၢင်ႁၢဝ်တေႃႇတႂ်ႈလိၼ်ၼၼ်ႉ ပဵၼ်ၸိုင်ႈမိူင်း ဢၼ်ႁွင်ႉဝႃႈ ၼႆႉငၢၼ်းတေႃႇၼၼ်ႉပိူင်ႇ ၼႆလႄႈ ႁဝ်းၵေႃႈဢမ်ႇၸၢင်ႈၵႂႃႇ လမ်းလူၺ်းၸွမ်းတီႈလႂ်။ လိူဝ်ၼၼ်ႉ ၵၢၼ်ဢုပ်ႉပိူင်ႇၽွင်းငမ်းတင်းသဵင်ႈၼႆႉ ၵႂႃႇမီးၼႂ်းတပ်ႉသိုၵ်းမူတ်းမူတ်း ၼႆႉၽႂ်ဝႃႈ လၵ်းမိူင်းဝႃႈဝႆႉ။ ၵွပ်ႈပိူဝ်ႈၸိူဝ်းၼႆႉတင်းသဵင်ႈ မၼ်းဢမ်ႇလီ၊ မၼ်းမီးတီႈလၵ်းမိူင်းဢမ်ႇလီ၊ တၵ်းတေလႆႈၽိုၼ်ႉပႅတ်ႈလၵ်းမိူင်းဢၼ်ၼၼ်ႉ။ ၵေႃႉလႂ်တေၶႂ်ႈၵႂႃႇၽိုၼ်ႉလၵ်းမိူင်းဢၼ်ၼၼ်ႉ၊ ၵေႃႉလႂ်ႁူႉၸၵ်းပိူဝ်ႈတႃႇၵႂႃႇၽိုၼ်ႉလၵ်းမိူင်းဢၼ်ၼၼ်ႉ ႁဝ်းတၵ်းတေလႆႈလိူၵ်ႈႁႃၵေႃႉၼၼ်ႉ ပဵၼ်ၽူႈတၢင်တူဝ်ႁဝ်းၵႂႃႇ။ ၼၼ်ႉၸင်ႇတေႁၼ်ႁူးဢၼ်ဢဝ်သၢႆလႅင်းပိူင်းပၼ်တႃႁဝ်း။ ႁဝ်းၶႃႈလႆႈႁၼ်ၼင်ႇၼၼ်ၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼႆ ပေႃးမႃးလၢတ်ႈၶိုၼ်းဝႃႈ ပိူၼ်ႈလႅၼ်ႁဝ်း ၵူၼ်းလႅၼ်ပိုၼ်း ပေႃးၶႂ်ႈၸီႉႁင်းပိူၼ်ႈ ၽၢႆႇတူဝ်ႁဝ်းၶႃႈ လူဝ်ႇပဵၼ်ၵူၼ်းလႅၼ်ပိုၼ်း။ တႃႇတေပဵၼ်ၵူၼ်းလႅၼ်ပိုၼ်းၼၼ်ႉ ႁဝ်းၶႃႈလူဝ်ႇပဵၼ်ၵူၼ်းလူပိုၼ်း။ ပေႃးတင်းဝႃႈဢမ်ႇလူပိုၼ်း ဢမ်ႇၸၢင်ႈလႅၼ်ပိုၼ်း၊ ပေႃးဢမ်ႇလႅၼ်ပိုၼ်း ပိူၼ်ႈတၵ်းလႅၼ်ပိုၼ်းဢဝ်။ ၶၢမ်ႇလႅၼ်မႃး 70 ပီ မိူင်းတေတဵမ်ဢႃႈ ထႅင်ႈပီၵူၺ်းဢႃႈ။ တႃႇၸူဝ်ႈၵူၼ်းၼိုင်ႈၵေႃႉ တိုၵ်ႉတေလႆႈသိုပ်ႇၶၢမ်ႇၵႂႃႇထႅင်ႈတႄႉ တႆးဢၼ်ဝႃႈၼၼ်ႉ ယူႇၵမ်းၼိုင်ႈ တေလႆႈၵႂႃႇႁႃၼႂ်းႁူင်းၼႄပိုၼ်းၼၼ်ႉၵူၺ်းၵွၼ်ႇ။ ၼင်ႇႁိုဝ်တေဢမ်ႇပဵၼ်ၸိူင်ႉၼင်ႇၼၼ် တဵမ်မိူဝ်ႈၵိူတ်ႇလဵင်ႉမႃး ႁႂ်ႈႁဵတ်းဢီႈသင်ဢၼ်ဝႃႈၼၼ်ႉ မိူဝ်ႈၵႆႈလုင်းၸၢႆးၽႃႉၵေႃႈလၢတ်ႈတင်းၼမ်ယဝ်ႉ။ တေႃႈလုၵ်ႈလၢင်းၸဝ်ႈၵဝ်ႇ ၸိုဝ်ႈတႆးဢွၼ်ႇမၼ်းႁဝ်းတႄႉ ဢမ်ႇမေႃတၢင်ႇ။ လုၵ်ႈလၢင်းၸဝ်ႈၵဝ်ႇ ဢမ်ႇမေႃၼုင်ႈၶူဝ်းတႆး ဢမ်ႇမေႃဝႆႈၽြႃးတင်းၵႂၢမ်းတႆး ဢမ်ႇႁူႉၸၵ်းၾိင်ႈတႆး ႁဝ်းတႄႉဢမ်ႇမေႃၶေႃးၶူမ်။ ၵူဝ်မၼ်းဢမ်ႇမေႃ ABC ၵူဝ်မၼ်းဢမ်ႇမေႃ ၵေႃးၵႆႇၶေႃးၶႆႇ။ ႁဝ်းၵုမ်ႇၶတ်းၸႂ်ၸိူင်ႉၼၼ် ႁဝ်းၵုမ်ႇပႆတၢင်းပိူင်ၸိူင်ႉၼၼ်ၼၼ်ႉယူႇတိၵ်းတိၵ်းၵူၺ်းတႄႉ ဝူၼ်ႉၸိၵ်းႁူဝ်တေႃႇပၢႆတိၼ် တႃႇတေလီၸႂ်ယႂ်ႇဢမ်ႇမီးႁႃႉ။ ပေႃးဝႃႈထၢၼ်ႈၼၼ်ႉတႄႉ ႁဝ်းၶႃႈ တႃႇလီၶႂ်ႈမိူဝ်းၼွၼ်းၼေႃႈ ဢမ်ႇမီးၽွၼ်းလီသင်တေဝႃႈၼၼ် ဢမ်ႇၸႂ်ႈၸိူင်ႉၼၼ်ၶႃႈ။ ဢၼ်ႁဝ်းႁဵတ်းလႆႈမီးတင်းၼမ်ၶႃႈဢေႃႈ။ ႁဝ်းဢမ်ႇႁူႉၸၵ်းဝႃႈထုၵ်ႇလီလႆႈႁဵတ်း၊ ႁူႉၸၵ်းဝႃႈထုၵ်ႇလီလႆႈႁဵတ်းသေတႃႉၵေႃႈ ႁဝ်းဢမ်ႇႁူႉၸၵ်းဝႃႈလၢႆးႁဵတ်းမၼ်းပဵၼ်ႁိုဝ်၊ မၼ်းပိူင်ႈၵၼ်တီႈၼၼ်ႈၵူၺ်း။ ၸင်ႇဝႃႈ ႁဝ်းမီးသုၼ်ႇလႆႈယူႇ သုၼ်ႇလႆႈၵၢၼ်မိူင်းၼၼ်ႉ ႁဝ်းတိုၼ်းဝၵ်ႉဢဝ်တဝ်ႈဢဝ်လႆႈယူႇသေတႃႉ ၵွပ်ႈပိူဝ်ႈလႆႈထုၵ်ႇလႅၼ်ပိုၼ်းဝႆႉလႄႈ ၸင်ႇပႆႇၽႅဝ်ၼႂ်းမိုဝ်းႁဝ်းၵူၺ်း။ ႁဝ်းလုၵ်ႉႁဵတ်းယၢမ်းၼႆႉၵေႃႈ သုၼ်ႇၼၼ်ႉတၵ်းၽႅဝ်လႆႈၼႂ်းမိုဝ်းႁဝ်းယၢမ်းၼႆႉယူႇ ဢၼ်ဝႃႈၼၼ်ႉ။ ပေႃးဝႃႈႁူႉၸၵ်းပွင်ႇပိုင်ႈဝႆႉယဝ်ႉၸိုင် တႃႇႁဝ်းၶႃႈတေၵႂႃႇတၢင်းၼႃႈမၼ်းယၢပ်ႇယဝ်ႉ။ ၵူၺ်းၵႃႈမိူဝ်ႈလဵဝ်ပိူၼ်ႈၵွင်ဝႆႉထႃႈယဝ်ႉ ႁၢင်ႈဝႆႉထႃႈယဝ်ႉၼၼ်ႉ ၽူႈၵိူဝ်းၵုမ်ၸိုင်ႈမိူင်းဝႃႈၸိူင်ႉႁိုဝ်၊ ၼမ်ႉၸႂ်ပၢင်လူင်ဢၼ်ဝႃႈၼၼ်ႉ ပဵၼ်ၼမ်ႉၸႂ်ဢၼ်ဢမ်ႇၶႂ်ႈၽၢတ်ႇဢွၵ်ႇၼၼ်ႉ ၼႆဝႃႈ။ ႁဵတ်းသင်မၼ်းဝႃႈၼၼ်ၶႃႈလႃႇ။ မိူဝ်ႈတေဢဝ်လွတ်ႈလႅဝ်းသဝ်းၶေႃၸွမ်းၵၼ်ၼၼ်ႉ မိူင်းတႆးယူႇႁင်းမိူင်းတႆး မိူင်းမၢၼ်ႈယူႇႁင်းမိူင်းမၢၼ်ႈ သၼ်လွႆၶျၢင်း သၼ်လွႆၶၢင် ယူႇႁင်းၽႂ်ႁင်းမၼ်း။ မိူင်းဢၼ်ဝႃႈၼၼ်ႉ မီးမိူင်းႁဝ်းတင်းမိူင်းမၢၼ်ႈၵူၺ်း မိူင်းတႆးတင်းမိူင်းမၢၼ်ႈ တေႁူမ်ႈၵၼ်ဢဝ်လွတ်ႈလႅဝ်းသဝ်းၶေႃၸွမ်းၵၼ်ၼၼ်ႉ ႁဝ်းမီးသုၼ်ႇတဵမ်တီႈႁင်းၽႂ်ႁင်းမၼ်းၼေႃႈ။ မိူဝ်ႈၼၼ်ႉ တႃႇတေႁူမ်ႈတင်းပီႈၼွင်ႉမၢၼ်ႈၼႆႉ ဢဝ်လွတ်ႈလႅဝ်းသဝ်းၶေႃၼၼ်ႉ ယူႇမၢၼ်ႈလိၵ်ႈလွၵ်ႈလႅၼ်ၵိၼ်ႁဝ်းယူဝ်ႉ။ ငမ်းငဝ်းၸိူင်ႉၼင်ႇၼၼ်ႁေယဝ်ႉ ၸဝ်ႈၾႃႉႁဝ်းၶဝ်ၸင်ႇတၵ်းတီႈဢွင်ႇသၢၼ်း။ ႁဝ်းဢမ်ႇယုမ်ႇမႂ်း။ ၵွပ်ႈပိူဝ်ႈၸိူဝ်းၼႆႉ မႂ်းတၵ်းတေလႆႈတႅမ်ႈသႂ်ႇပၼ်ၼႂ်းလိၵ်ႈႁူမ်ႈမၢႆႁဝ်းၼၼ်ႉ လွင်ႈဝႃႈ ႁဝ်းမီးသုၼ်ႇၽၢတ်ႇဢွၵ်ႇယူႇ မၼ်းၵေႃႈၽွမ်ႉယူႇ။ ၵူၺ်းၵႃႈ ၼႂ်းၼႆႉတႄႉ ယႃႇပေၽူမ်ႈတႅမ်ႈ တႅမ်ႈဝႃႈ ကိုယ်ပိုင်ပြဌာန်းခွင့်ကို မူအားဖြင့် လက်ခံသည် ဝႃႈၼၼ်ၵေႃႈ ၵေႃႈလႆႈယဝ်ႉ။ ၽိူဝ်ႇမႃးတႅမ်ႈ ဢိင်ၼိူဝ်လိၵ်ႈႁူမ်ႈမၢႆပၢင်လူင်ၼၼ်ႉသေ မႃးတႅမ်ႈပၵ်းပိူင်လၵ်းမိူင်း 1947 ၸင်ႇမႃးတႅမ်ႈသႂ်ႇတီႈတွၼ်ႈ 10 ၼၼ်ႉ ယူႇၸွမ်းၵၼ်မႃးႁိုင် 10 ပီယဝ်ႉ ပေႃးဝႃႈဢမ်ႇဢူဝ်ႇၶေႇ ၽၢတ်ႇဢွၵ်ႇလႆႈဢေႃႈၼႆ။ တႆးတိုၼ်းမီးသုၼ်ႇၽၢတ်ႇဢွၵ်ႇမႃးတႄႇမိူဝ်ႈၼၼ်ႉ။ 1974 မႃး ၶဝ်ယႃႉပႅတ်ႈႁၢႆလၢႆၵႂႃႇ၊ 88 မႃး ဢမ်ႇမီးသင်ယဝ်ႉ။ 2010 ဢမ်ႇၶုၵ်းၸႂ်လႆႈယဝ်ႉ။ 2015 ၶိုၼ်းမႃးတူၵ်းဝႃႈႁိုဝ် ၼမ်ႉၸႂ်ပၢင်လူင်ဢၼ်ဝႃႈၼၼ်ႉ ပဵၼ်ၼမ်ႉၸႂ်ဢၼ်ဢမ်ႇၶႂ်ႈၽၢတ်ႇဢွၵ်ႇဢေႃႈၼႆ ဢမ်ႇၸႂ်ႈ။ ၵတိၵႂၢမ်းမၢၼ်ႈပၢင်လူင် တိုၼ်းမီးမႃးဝႃႈ ယူႇၸွမ်းၵၼ်တဵမ် 10 ပီယဝ်ႉလႄႈ ဢမ်ႇပဵင်းပေႃးၸႂ် တိုၼ်းမီးသုၼ်ႇၽၢတ်ႇဢွၵ်ႇလႆႈၼႆၵမ်းလဵဝ်ဢေႃႈ။ တီႈတႄႉ ယူႇတီႈၽူႈၵိူဝ်းၵုမ်ၸိုင်ႈမိူင်းၼိုင်ႈၵေႃႈ မၼ်းလီဝႃႈၸိူင်ႉႁိုဝ် ယူႇတီႈၵဝ်ၶႃႈႁၼ်ထိုင် တႆးတိုၼ်းမီးသုၼ်ႇၽၢတ်ႇဢွၵ်ႇဢေႃႈ။ ၵူၺ်းၵႃႈ ၼင်ႇႁိုဝ် သူၸဝ်ႈတေဢမ်ႇၶႂ်ႈၽၢတ်ႇဢွၵ်ႇၼၼ်ႉ ၵဝ်ၶႃႈၼၢင်း တေဢဝ်ယၢမ်းၼႆႉ တေၶတ်းသၢင်ႈႁၢင်ႈပွင်ၵႂႃႇယဝ်ႉ မႃးလႄႈ ႁဝ်းႁူမ်ႈၵၼ်ႁဵတ်း မၼ်းဢမ်ႇလီဝႃႈၸိူင်ႉၼၼ်ၶႃႈႁႃႉ။ တႃႇမၼ်းတေဝႃႈၸိူင်ႉၼၼ် ၼႂ်းတႆးၽႂ်သမ်ႉတေၵႂႃႇလၢတ်ႈၶႃႈလႃႇ။ မိူဝ်ႈလဵဝ်မီးၵူၼ်းလၢတ်ႈမႃးယဝ်ႉ၊ ၸဝ်ႈသိူဝ်ထႅၼ်ႈၵေႃႈ ဢွၼ်ႁူဝ်ၵၼ်လၢတ်ႈယဝ်ႉ။ ၼႂ်းပီႈၼွင်ႉယၢင်းလႅင်ၶဝ် ၶူးဢူးရႄႇလၢတ်ႈယဝ်ႉ။ ၸိူင်ႉၼင်ႇၼၼ်ၼႆ ပေႃးတၵ်းဝႃႈၵူၼ်းလႅၼ်ႇပိုၼ်းၼႆ ပိူၼ်ႈလႅၼ်ႇပိုၼ်းႁဝ်းၵေႃႈ ႁဝ်းတၵ်းလႆႈၵမ်းလဵဝ်ဢေႃႈ။ ၵွပ်ႈပိူဝ်ႈႁဝ်းဢမ်ႇလႅၼ်ႇပိုၼ်းလႄႈ ႁဝ်းလႆႈထုၵ်ႇလႅၼ်ႇပိုၼ်းမႃးၸိူဝ်းၼၼ်ႉ ၵႂႃႇၼႃႈမိူဝ်းလင် ယႃႇႁႂ်ႈပေႃးပဵၼ်ထႅင်ႈ ပဵၼ်ထႅင်ႈၸိူဝ်းၼၼ်ႉ ၸိူဝ်းပဵၼ် ၸုပ်ႈသႅၼ်းမႂ်ႇ သႅၼ်းႁုၼ်ႈမႂ်ႇ ၵူၼ်းၼုမ်ႇ ၵူၼ်းၵီႈ ၵူၼ်းၵမ်ၶဝ် တၵ်းတေလႆႈသိုပ်ႇလဵပ်ႈႁဵၼ်း တၵ်းတေလႆႈသိုပ်ႇ ၵူၼ်းတေႃႇၵူၼ်း မႆႉတေႃႇမႆႉ တေလႆႈသိုပ်ႇၵၼ်ၵႂႃႇ ၶိုၵ်ႉၶိုၵ်ႉယႂ်ႇယႂ်ႇယူႇ။ ပေႃးတၢင်းဝႃႈ ႁဝ်းၶႃႈလူင်လိုမ်းဝႆႉ ၵၢၼ်မိူင်း၊ ပေႃးတၢင်းဝႃႈ ႁဝ်းၶႃႈဢမ်ႇမေႃႁူႉၸၵ်း ၵၢၼ်ဢုပ်ႉပိူင်ႇၽွင်းငမ်းမိူင်း၊ ပေႃးတၢင်းဝႃႈ ႁဝ်းၶႃႈဢမ်ႇၶဝ်ႈၸႂ်ၽၢႆႇဢၼ်ၼႆႉ ၵႂႃႇၼႃႈမိူဝ်းလင် ႁဝ်းၶႃႈ တေတူၵ်းသုမ်းလိူဝ်ၼႆႉ တေၵိၼ်းၵႅပ်ႈသေၼႆ။ ၵွပ်ႈပိူဝ်ႈၸိူင်ႉၼႆ ဢၼ်မိူဝ်ႈၵႆႈၵဝ်ၶႃႈဝႃႈၼၼ်ႉၶႃႈၼေႃႈ၊ ၶႂ်ႈထၢမ်သင်ၶႃႈၼႆႉ ဢေႃႈ တေယဝ်ႉမိူဝ်ႈလႂ်ၼၼ်ႉၶႃႈယဝ်ႉၼႆ ယူႇတီႈထၢမ်ၸိူင်ႉၼၼ်ၶႃႈၼႃႈ၊ ယႃႇႁႂ်ႈၽူမ်ႈထၢမ်ၶႃႈၼႃႈ၊ တေယဝ်ႉၶႃႈ၊ ထႅင်ႈ 5 မိၼိတ်ႉၵူၺ်းၶႃႈ။ ႁဝ်းၶႃႈမီးသုၼ်ႇမီးတိုဝ်ႉတၢင်း လႆႈမႃးတၢၼ်ႈၶႆႈၵၼ်။ မိူဝ်ႈၵႆႈ ၵမ်ႈၽွင်ႈၵေႃႈလၢတ်ႈဝႃႈ တၢၼ်ႈၶႆႈၼႆႉ လႅပ်ႈလၢတ်ႈၵိၼ်းၼႃႇၶႃႈၼႃႈ။ ပၢင်တၢၼ်ႈၶႆႈ ပၢင်တၢၼ်ႈၶႆႈၼႆႉ တၢၼ်ႈၼႆႉ မၼ်းဢမ်ႇၸႂ်ႈတၢၼ်ႈၶႃႈ။ ပၢင်တၢၼ်ႈၶႆႈ တၢၼ်ႈၼၼ်ႉပဵၼ်ဢီသင်ၶႃႈလႃႇ၊ ပဵၼ်လၢတ်ႈၵူၺ်း။ ၶႆႈၼၼ်ႉပဵၼ်ဢီသင်ၶႃႈလႃႇ၊ ၶႆႈထိုင်ၵၼ် တေႃႉတႆႇၶႆႈထိုင်ၵၼ်။ ႁဝ်းၶႃႈမီးသုၼ်ႇလႆႈမႃးတေႃႉတႆႇၶႆႈထိုင်ၵၼ် ၵဵဝ်ႇလူၺ်ႈၵၢၼ်လိၵ်ႈလၢႆး ၵဵဝ်ႇလူၺ်ႈၵၢၼ်ၸိူဝ်ႉၸၢတ်ႈ ၵဵဝ်ႇလူၺ်ႈၵၢၼ်ပၢႆးဝူၼ်ႉ။ ပေႃးႁဝ်းၶႃႈတေသိုပ်ႇ ဢဝ်ၶၢဝ်းယၢမ်းႁေ ၶႆႈၵၼ်တိၵ်းတိၵ်း လၢတ်ႈၵၼ်တိၵ်းတိၵ်းတႄႉ မၼ်းသုတ်းသဵင်ႈလႆႈ။ တီႈယမ်မၼ်းတႄႉ တေလႆႈႁဵတ်းႁိုဝ်ႁၵ်ႉၸိူဝ်ႉၸၢတ်ႈ၊ တေလႆႈႁဵတ်းႁိုဝ်ပွင်ၸိူဝ်ႉၸၢတ်ႈဢၼ်ဝႃႈၼၼ်ႉ၊ တေလႆႈႁဵတ်းႁိုဝ်ပွင်ၸိူဝ်ႉၶိူဝ်းဢၼ်ဝႃႈၼၼ်ႉ။ လုင်းၸၢႆးၽႃၵေႃႈလၢတ်ႈၵႂႃႇယဝ်ႉ။ တၢင်းၼႃႈၼၼ်ႉ ၶုၼ်ယွင်ၶဵဝ် တေလႆႈႁဵတ်းႁိုဝ်ပူၵ်းပွင် မူႇၸုမ်းတူင်ႇဝူင်းၵူၼ်းၼိုင်ႈဢၼ် တေလႆႈမီးၼမ်ႉၸႂ်ၸိူဝ်ႉႁိုဝ် ၸွႆႈထႅမ်ၵၼ် လၢတ်ႈၵႂႃႇ။ ယူႇတီႈၵဝ်ၶႃႈၵေႃႈ ပဵင်းၼင်ႇၵဝ်ၶႃႈ တိုတ်ႉတၢႆးဝၵ်းဝၢႆး လႆႈမႃးၼၼ်ႉ တၢင်ႇၼႄၵႂႃႇယဝ်ႉ။ မိူဝ်ႈၽုၵ်ႈမိူဝ်ႈႁိုဝ်း ႁဝ်းၶႃႈတေသိုပ်ႇမီးထႅင်ႈယူႇ ပၢင်မၼ်း။ မိူဝ်ႈၼၼ်ႉမႃး ဢၼ်ထွမ်ႇၶမ်ႈၼႆႉ ဢမ်ႇပေႃးၸႅင်ႈလႅင်းၼႂ်းၸႂ် ၸွမ်းမႃးတီႈပၢင်ၸိူဝ်းၼၼ်ႉႁေ တူၵ်းထၢမ်လႆႈ တွင်ႈထၢမ်လႆႈယူႇၶႃႈ။ ၼင်ႇၵႃႈႁဝ်းၶႃႈဝူၼ်ႉထိုင်လႆႈၼၼ်ႉ တေသိုပ်ႇသပ်းလႅင်းၵၼ်ယူႇ။ ယူႇတီႈသူၸဝ်ႈသမ်ႉ မီးပိုၼ်ႉႁူႉပၢႆးႁၼ်ၸိူင်ႉႁိုဝ် မီးပၢႆးဝူၼ်ႉၸိူင်ႉၼင်ႇႁိုဝ် ဢၼ်ဝႃႈၼၼ်ႉ ႁဝ်းၶႃႈပဵၼ်ၵူၼ်းလဵပ်ႈႁဵၼ်း ၵူၼ်းတႅမ်ႈလိၵ်ႈၼႆႉ တိုၼ်းမီးၵၢင်ၸႂ် ၶႂ်ႈတုင်းထွမ်ႇတႃႇသေႇ ၶႂ်ႈမၢႆတွင်းတႃႇသေႇယူႇ ၼၼ်ႉလႄႈ ပိူဝ်ႈတႃႇၶမ်ႈၼႆႉတႄႉ ၵဝ်ၶႃႈႁႂ်ႈလႆႈယွၼ်းၽၢၵ်ႇၵႂၢမ်းၶေႃႈၼိုင်ႈၵူၺ်း။ ၵူၼ်းႁဝ်းမိူဝ်ႈၸင်ႇလုၵ်ႉ သေႃးရီႇ ၵူၼ်းႁဝ်းမိူဝ်ႈတေၼွၼ်း ႁႂ်ႈၵတ်းတွၼ်းလိူဝ်မိူဝ်ႈၸင်ႇလုၵ်ႉ။ ၵူၼ်းႁဝ်းမိူဝ်ႈတေၼွၼ်း ႁႂ်ႈၵတ်းတွၼ်းလိူဝ်မိူဝ်ႈၸင်ႇလုၵ်ႉ။ မိူဝ်ႈၼႆႉ သူၸဝ်ႈၽႅဝ်မႃးၼႂ်းဝၢင်းၼႆႉ ၵၢၼ်ၵုသူဝ်ႇ လႆႈၵုသူဝ်ႇဢီႈသင် ပေႃးၼပ်ႉၽၢႆႇၽႃႇသႃႇ ၼၼ်ႉလႆႈငိုၼ်းတွင်းလၢႆပေႇ တိူဝ်းမႃးၵႃႈႁိုဝ် ဢမ်ႇၼၼ် လႆႈပၢႆးဝူၼ်ႉဢီႈသင်ၵႂႃႇ ပၢႆးဝူၼ်ႉဢၼ်မႂ်ႇမႂ်ႇ။ ပေႃးတင်းဝႃႈ ငိုၼ်းတွင်းၵေႃႈဢမ်ႇလႆႈ ၵုသူဝ်ႇၵေႃႈဢမ်ႇပဵၼ် ပၢႆးဝူၼ်ႉၵေႃႈဢမ်ႇလႅၵ်ႈလၢႆႈမႂ်ႇသႂ်မႃးၼႆတႄႉ သုမ်းၵူၺ်းၶႃႈယဝ်ႉ။ ပွင်ႇဝႃႈ မိူဝ်ႈၼႆႉတင်းဝၼ်း ၵႄႈလၢင်ႉတမ်းလႆႈ သုမ်းၵွၼ်ႇၶႃႈယဝ်ႉ။ ၵွပ်ႈပိူဝ်ႈလႆႈမႃးၼင်ႈႁိုင်ၼၼ်ႉၼၼ်ႉၶႃႈလူး။ ၼႆလႄႈ ၸွမ်းၼင်ႇႁဝ်းၶႃႈသၢမ်ၵေႃႉ တၢၼ်ႈၶႆႈၵႂႃႇၸိူဝ်းၼၼ်ႉ ဢၼ်လႂ်ထုၵ်ႇလီဢဝ် ဢၼ်လႂ်ထုၵ်ႇလီပႅတ်ႈ ဢၼ်လႂ်မဝ်ၵေႃႈပႅတ်ႈႁေ ဢၼ်လႂ်ၸိုဝ်ႈၵေႃႈဢဝ်ႁေယဝ်ႉ။ မိူဝ်းၼႃႈထႃႈပၢႆမႃး ႁႂ်ႈလႆႈၶၢဝ်းယၢမ်းၼမ်ၼိူဝ်ၼႆႉသေ ႁႂ်ႈၵူႈၵေႃႉႁူႉၸၵ်းပိုၼ်း ႁႂ်ႈၵူႈၵေႃႉၶႂ်ႈလူပိုၼ်း ယႃႇႁႂ်ႈပိူၼ်ႈလႆႈဢဝ်ပိုၼ်းမႃးလႅၼ်ႁဝ်း ၶႅၼ်းတေႃႈၶတ်းၸႂ်ႁႂ်ႈပဵၼ်ၵူၼ်းလႅၼ်ပိုၼ်း ၵွၼ်ႇပႆႇပဵၼ်ၵူၼ်းလႅၼ်ပိုၼ်း ႁႂ်ႈပဵၼ်ၵူၼ်းသူင်လူပိုၼ်းသေၵမ်းၼႆ တင်းယွၼ်းပၢမ်ႉထိုင် ႁႂ်ႈလႆႈယွၼ်းၶွတ်ႇယွတ်ႈပၢႆၵွပ်ႈတီႈၼႆႈၶႃႈ။ မႂ်ႇသုင်ၶႃႈ။